ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်း ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈသွင် ဝၼ်းထီႉ 2 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆၶမ်ႈ တေႃႇထိုင် 8 မူင်း ပီပုတ်ႉထသႃႇသၼႃႇ 2568 ဝႃႇ လိူၼ် 9 လပ်း ၽၢႆႇတႆးၼႃႇ လိူၼ် 10 လပ်း ၽၢႆႇမိူင်းၼႃႇ။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း လႄႈ ပေႃးယဝ်ႉၼႆၵေႃႈ ႁႂ်ႈႁဝ်းဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးႁဝ်းၶဵင်ႈပူၼ်ႉၼႃႇၼႆႉ မၼ်းတေပဵၼ်သတိဢွၼ်ႁူဝ်၊ ပေႃးႁဝ်းယွၼ်ႇယၢၼ်းပူၼ်ႉၼႃႇၼႆႉ မၼ်းသမ်ႉတေပဵၼ်သမႃႇထိဢွၼ်ႁူဝ်။ ဢၼ်ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ပဵၼ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ပိူင်တႅၵ်ႈမၼ်းၵေႃႈ မၼ်းမိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မၼ်းမိူၼ်ဝူဝ်းၼၼ်ႉၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ သမ်ႉမိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးႁဝ်းဢမ်ႇယွၼ်ႇယၢၼ်းပူၼ်ႉ ဢမ်ႇၶဵင်ႈပူၼ်ႉၼႆၵေႃႈ မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ။ ပေႃးႁဝ်းယွၼ်ႇယၢၼ်းပူၼ်ႉၼႃႇ ဢၼ်ဝႃႈၼၼ်ႉ မၼ်းဢဝ်သမႃႇထိဢွၼ်ႁူဝ်၊ မၼ်းႁၼ်ယူႇ မၼ်းဝူၼ်ႉ မၼ်းတူၺ်းၵႂႃႇၸိူင်ႉၼၼ်တိၵ်းတိၵ်းဢႃႈ။ ဢၼ်တရႄႇမၼ်းတေပဵၼ်ၸိူင်ႉလႂ်ၼႆ မၼ်းၸၢင်ႈၵႂႃႇႁၼ်ၼိမိတ်ႈ ဢၼ်တႂ်ႈႁၼ်ၼိူဝ်၊ မၢင်ပွၵ်ႈၵေႃႈ ယိၼ်းသဵင်ယၢင်ႇမႃး တုမ်ႉတိူဝ်ႉဢိတ်းဢွၼ်ႇ မၼ်းၵေႃႈတူၵ်းၸႂ်ၼၼ်ႉ၊ ဢၼ်ၼၼ်ႉၼႃႇ ႁွင်ႉဝႃႈ သမႃႇထိဢွၼ်ႁူဝ်။ ပေႃးသတိဢွၼ်ႁူဝ်ၼႆႉ ႁဝ်းၵႂႃႇမႃးတူၺ်းၸူး ၵူႈၸွၵ်းၵူႈၸေႇၵူႈၵမ်းတႄႉၵေႃႈ မၼ်းမိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်း။ ဢဝ်သတိႁႅင်းၵေႃႈဢမ်ႇလႆႈ၊ သမႃႇထိႁႅင်းၵေႃႈဢမ်ႇလႆႈ၊ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ မိူၼ်ၼင်ႇၵူၼ်းႁေႃႈလေႃႉၼၼ်ႉ ႁဝ်းဢဵၼ်းဢၢၼ်းတေၵႂႃႇ တႃႈၶီႈလဵၵ်းႁႃႉ ဢမ်ႇၼၼ်ၵေႃႈ ဢဵၼ်းဢၢၼ်းတေၵႂႃႇ တႃႈလိူဝ်ႇႁႃႉ မိူင်းၽႅၵ်ႇႁႃႉ ၵဵင်းတုင်ႁႃႉၼႆၵေႃႈ မိူၼ်ၼင်ႇႁဝ်းဝႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ မၢင်ၵေႃႉၵေႃႈ တေႁဵတ်းၵႂႃႇ 3 ၸူဝ်ႈမူင်းၼႆၵေႃႈမီး၊ 4 ၸူဝ်ႈမူင်းၼႆၵေႃႈမီး။ ဢၼ်ၼၼ်ႉၼႃႇ ပဝ်ႉမၢႆဢၼ်သုင်သုတ်းၼၼ်ႉ ပေႃးႁၢင်ႈႁႅၼ်းၶိူင်ႈႁဝ်း တဵမ်ထူၼ်ႈယဝ်ႉၼႆၵေႃႈ ယိူင်းဢၢၼ်းၼၼ်ႉၼႃႇ မၼ်းပဵၼ်ၶေႃႈၼမ်လွင်ႈလိူဝ်ပိူၼ်ႈ။ ၵူၼ်းႁဝ်းၼႆႉ ပေႃးမၼ်းဢမ်ႇမီးလွင်ႈတၢင်းယိူင်းဢၢၼ်း မၼ်းဢမ်ႇမီးပဝ်ႉမၢႆၼႆၵေႃႈ ႁဵတ်းယူႇၵေႃႈဢမ်ႇႁူႉ ဢမ်ႇႁူႉၵေႃႈ သမ်ႉႁဵတ်းယူႇၵေႃႈ ငိူဝ်ႈတိၵ်းတိၵ်း ပဵၼ်ဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉၼၼ်ႉၼႃႇ။ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉမၼ်းၼႆႉ ထိင်းဝူဝ်းလီလီ ဢဝ်သၢႆၸိူၵ်ႈမတ်ႉဝႆႉမိုဝ်းၶွၼ်ၼိုင်ႈ ထိင်းၸိူၵ်ႈမိုဝ်းၶွၼ်ၼိုင်ႈ ယၢပ်ႇၶွၼ်ႉ။ ပေႃးမၼ်းၵႂႃႇယဝ်ႉၼႆ မဵဝ်းၽိင်ႈထုင်းၶွင်ဝူဝ်းဢၼ်ဝႃႈၼၼ်ႉ ပေႃးမၼ်းႁၼ်ယိူဝ်ႈႁၼ်ယႃႈ ၶႂ်ႈၵိၼ်တိၵ်းတိၵ်းဢႃႈ၊ ႁၼ်ၼမ်ႉၵေႃႈ ၶႂ်ႈၵိုတ်းၵိၼ်ဢႃႈ၊ ပေႃးႁၼ်ၵေႃႉႁၼ်ၵူႈ မၼ်းၶႅၼ်းႁၢႆႉ မၼ်းၶႂ်ႈၵႂႃႇတၢင်းလႂ်ဢႃႈ၊ မၼ်းၶႂ်ႈၵိုတ်းပႅတ်ႈဢႃႈ။ ပေႃးဢဝ်ၸႂ်ဝူဝ်းဝႃႈၼၼ်ႉ ဢမ်ႇလႆႈ။ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းႁၢင်ႈႁႅၼ်းလီယဝ်ႉၼႃႇ၊ ပၼ်မၼ်းၵိၼ်ၼမ်ႉလီ ပၼ်မၼ်းၵိၼ်ယိူဝ်ႈယႃႈ တဵမ်ထူၼ်ႈယဝ်ႉဢႃႈ။ တူၺ်းၵေႃႈ ၼႂ်းၶၢဝ်းတၢင်း တီႈဢၼ်ႁဝ်းတေၵႂႃႇၼၼ်ႉၵေႃႈ ပေႃးမိူဝ်ႈလႂ်ၵႂႃႇၵိုတ်းယဝ်ႉၼႆတႄႉၵေႃႈ မိူဝ်ႈၼၼ်ႉၵေႃႈ ၶိုၼ်းသိုပ်ႇပၼ်ၵိၼ်မၼ်းထႅင်ႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ႁဝ်းႁၢင်ႈႁႅၼ်းၵၼ် လဵပ်ႈလွႆႉယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ပိူင်တႅၵ်ႈမၼ်းၼၼ်ႉ မၼ်းမိူၼ်ၼၼ်ၼေႃႈ။ ပေႃးမၼ်းတေၵိုတ်းတေလိုဝ်ႈ ၼႆၵေႃႈ ၵႂႃႇတိၵ်းတိၵ်းဢႃႈ။ ပေႃးႁဝ်းဢမ်ႇထိင်းဝူဝ်းလီလီ ဢၼ်ဝႃႈၼၼ်ႉ တွၼ်ႈမၼ်းၵႂႃႇသဵၼ်ႈတၢင်းသိုဝ်ႈသိုဝ်ႈၼႆႉ မၼ်းယင်းဢမ်ႇၶႂ်ႈၵႂႃႇ။ ပွႆႇဢဝ်ၸႂ်ဝူဝ်းဝႃႈၼႆႉ သဵၼ်ႈတၢင်းမၼ်းသိုဝ်ႈယဝ်ႉ မၼ်းၵူတ်ႉယဝ်ႉလူးၼႆ ထၢင်ႇဝႃႈမၼ်းတေၵႂႃႇ မၼ်းဢမ်ႇၵႂႃႇ မၼ်းၶႂ်ႈတိုဝ်ႉဝႆႉ။ ပေႃးႁဝ်းဢမ်ႇဢဝ်ၸိူၵ်ႈထိင်းလီလီလႄႈ ဢဝ်ၶွၼ်ႉၽတ်ႉၸွမ်း ထုၵ်ႇလီၽတ်ႉၵေႃႈၽတ်ႉ ထုၵ်ႇလီႁွင်ႉၵေႃႈႁွင်ႉ ဢမ်ႇၸႂ်ႈႁွင်ႉဢွၵ်ႇသဵင်ၼႃႇ ႁဝ်းဝႃႈ။ ၽတ်ႉၼႂ်းၸႂ် ႁွင်ႉၼႂ်းၸႂ်ၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈ ႁွင်ႉၵေႃႈႁွင်ႉဝႃႈ ဢမ်ႇၸႂ်ႈၼႃႇ။ တီႈၼၼ်ႈဢမ်ႇၸႂ်ႈ။ ဢၼ်ၼႆႉႁဝ်းဝႃႈ တႅၵ်ႈၼႄပိူင်မၼ်း။ ပေႃးပဵၼ်ၼၼ်ၼႆ ဢၼ်မၼ်းၵိုတ်းၼႆႉ ၵိုတ်းသိုဝ်ႈလႃႇ မၼ်းၵေႃႈႁၼ်တႂ်ႈႁၼ်ၼိူဝ် ႁၼ်ဢၢႆႇယုင်ႇ။ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႃႇ။ ယိူဝ်ႈယႃႈၼႆႉလီၼႃႇ၊ တီႈယူႇတီႈၼႆႈၶႅမ်ႉၼႃႇ၊ မၼ်းၵိုတ်းပႅတ်ႈၼႆၼၼ်ႉၼႃႇ။ ပေႃးမၼ်းၵိုတ်းပႅတ်ႈယဝ်ႉၵေႃႈ မၼ်းသိုပ်ႇၵႂႃႇလႆႈထႅင်ႈၼၼ်ႉၼႃႇ၊ ပေႃးဢဝ်ၸႂ်ဝူဝ်းဝႃႈ။ ပေႃးမၼ်းႁၼ်ၵေႃႉႁၼ်ၵူႈမၼ်းၵေႃႈ ပိူၼ်ႈယင်းၽိုၼ်ႉယူႇလူး ၵဝ်ၵေႃႈၽိုၼ်ႉၵႂႃႇ၊ ပိူၼ်ႈယင်းလုၵ်ႉလူး ၵဝ်ၵေႃႈလုၵ်ႉၵႂႃႇ၊ ပိူၼ်ႈယင်းႁွင်ႉလူး ၵဝ်ၵေႃႈႁွင်ႉၵႂႃႇၼႆ။ ဢၼ်ၼၼ်ႉမၼ်းလီယိူင်ႈဝႃႈ။ မဵဝ်းဢၼ်လွင်ႈတၢင်းဢမ်ႇယိူၼ်ႉလႆႈၼႆႉ ဢမ်ႇလီယိူင်ႈဝႃႈ။ မၼ်းယိူၼ်ႉလႆႈလႃးလႃးၼႆၵေႃႈ ႁႂ်ႈႁဝ်းမေႃဝၢင်းတီႈၸႂ်ဝႃႈ။ ၸႂ်မၼ်းၶႂ်ႈႁဵတ်းၸိူင်ႉၵေႃႈ ယႃႇပေႁႂ်ႈသူပ်းလၢတ်ႈဢွၵ်ႇ၊ ယႃႇပေႁႂ်ႈတူဝ်လႆႈႁဵတ်းဝႃႈ။ ႁဝ်းလူဝ်ႇမေႃထိင်းဢူၵ်းထိင်းၸႂ်ၼၼ်ႉၼႃႇ။ ၵၢၼ်ႁဝ်းႁဵတ်းၵၢၼ်တြႃးလူး ႁဝ်းလူဝ်ႇမီးလွင်ႈတၢင်းယိူၼ်ႉ၊ မီးလွင်ႈတၢင်းဢူတ်း၊ မီးလွင်ႈတၢင်းထိင်းတူဝ်ထိင်းၸႂ်လႆႈ။ ပေႃးဢဝ်ၸႂ်ဝူဝ်းဝႃႈၼႆ မၼ်းလႆႈလႃးလႃးၼၼ်ႉၼႃႇ။ ပေႃးတေၵဵဝ်ႇၵူၺ်ႉသၢႆႉၵူၺ်ႉၶႂႃ ႁႅၼ်းႁၢႆႉ တေလႆႈထိင်းတႄႉတႄႉၼၼ်ႉၼႃႇ ၼင်ႇၵဝ်ႇ ဝူဝ်းၼႆႉၵေႃႈ။ ၵမ်းၼႆႉ ပေႃးဢဝ်မၢၵ်ႇလေႃႉဝူဝ်းမၼ်းဝႃႈလူးၼႆ ဢဝ်သတိႁႅင်းပူၼ်ႉၼၼ်ႉၼႃႇ၊ ဢဝ်ၺၢၼ်ႇပိင်ႇၺႃႇတတ်းၸွမ်းၼၼ်ႉၼႃႇ၊ ၵႂႃႇႁၼ်မၼ်းပဵၼ်ၼမ်ႉပဵၼ်တူဝ်၊ ႁၼ်ပဵၼ်ၵွၼ်ႈ ႁၼ်ပဵၼ်ၸႂ်၊ သမ်ႉၵႂႃႇမၢတ်ႈမၢတ်ႈတူၺ်းတူၺ်း မၢတ်ႈမၢတ်ႈတူၺ်းတူၺ်းယူႇတိၵ်းတိၵ်းၼႆ ဢၼ်မၼ်းပဵၼ်ၵွၼ်ႈ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈယူႇၼႆႉ မၼ်းပဵၼ်တုၵ်ႉၶ သမ်ႉဢမ်ႇႁၼ်၊ သမ်ႉဢမ်ႇႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတၵေႃႈ သမ်ႉဢမ်ႇႁူႉ။ ပေႃးပဵၼ်ၼၼ်ၼႆ မၼ်းမိူၼ်ၼင်ႇ ဢဝ်သတိဢွၼ်ႁူဝ်လႄႈ ၵႂႃႇၸွမ်းမၢၵ်ႇလေႃႉမၼ်းတိၵ်းတိၵ်းဝႃႈ။ ၸဝ်ႈမၼ်းတေလၢၵ်ႈၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ၊ ၵမ်းၵႂႃႇတူၵ်းၶုၵ်းဢေႃႈ ၵမ်းၵႂႃႇတူၵ်းၵုင်ဢေႃႈ။ မၼ်းတေလိူဝ်ၸႂ်ၼၼ်ႉၼႃႇ။ ပေႃးဢဝ်သတိႁႅင်းပူၼ်ႉတီႈၼႃႇၼႆၵေႃႈ မိူၼ်ၼင်ႇမၢၵ်ႇလေႃႉဝူဝ်းၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ဝူဝ်းတေဢဝ်ၵႂႃႇလႂ်ၵေႃႈ ဢမ်ႇႁူႉလူး။ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ၊ ထိင်းလီလီၼၼ်ႉၼႃႇ။ သၢႆၸိူၵ်ႈၼၼ်ႉၼႆၵေႃႈ မၼ်းမိူၼ်သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ၸႂ်ႁဝ်းၼႆႉၵေႃႈ မၼ်းမိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ။ ၼႃႈတီႈႁဝ်းၼႆႉ လူဝ်ႇၼင်ႈယူႇတီႈလေႃႉၵႂႃႇတိၵ်းတိၵ်းၵူၺ်း။ ပေႃးမိူဝ်ႈလႂ်မၼ်းႁၼ်ၽိတ်းမႃးၼႆၵေႃႈ လူဝ်ႇထိင်းၸိူၵ်ႈ။ မိူဝ်ႈလႂ်ပေႃးမၼ်းဢမ်ႇၶႂ်ႈၵႂႃႇယဝ်ႉၼႆ မၼ်းၶႂ်ႈၵိုတ်း ၶႂ်ႈလိုဝ်ႈ ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၼိုင်ၵေႃႈ ၽတ်ႉပၼ်တိၵ်းတိၵ်းဢႃႈ။ ဢဝ်ၸႂ်ၽတ်ႉၵေႃႈ ႁဝ်းဝႃႈ ဢမ်ႇၸႂ်ႈဢဝ်မိုဝ်းၽတ်ႉၼႃႇ။ ၵမ်ႈၽွင်ႈပွင်ႇဝႃႈ မၼ်းၶႂ်ႈမိူဝ်းၵမ်း ထုပ်ႉတူဝ်ထုပ်ႉႁူဝ်ၼႆႉ ဢၼ်ၼၼ်ႉဢမ်ႇၸႂ်ႈၼႃႇ။ ႁဝ်းတေလႆႈထုပ်ႉၸႂ် ဢဝ်ၸႂ်ထုပ်ႉၸႂ်ၼၼ်ႉၼႃႇ၊ ဢဝ်ၺၢၼ်ႇပိင်ႇၺႃႇထုပ်ႉမၼ်းၼၼ်ႉၼႃႇ။ မိူဝ်ႈပဵၼ်ၸိူင်ႉၼႆ ၵဝ်ဢမ်ႇယွမ်းမိူဝ်း မၼ်းပႆႇထိုင်တေႃႈလူး ၵႂႃႇတိၵ်းတိၵ်းလႄႈ မၼ်းယင်းပႆႇထိုင်ၶၢဝ်းယၢမ်းတေႃႈလူး။ ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်း၊ 3 ၼႃႇရီႇ 3 ၸူဝ်ႈမူင်း၊ 4 ၼႃႇရီႇ 4 ၸူဝ်ႈမူင်းၼႆႉ မၼ်းပႆႇထိုင်တေႃႈလူး ၵႂႃႇတိၵ်းတိၵ်းလႄႈ။ ပေႃးမၼ်းထိုင်ယဝ်ႉၵေႃႈ မၼ်းၶႂ်ႈၵိၼ်ၵေႃႈ ပွႆႇမၼ်းၵိၼ်ၼႃႇ၊ မၼ်းၶႂ်ႈၵိုတ်းၵေႃႈ ပွႆႇမၼ်းၵိုတ်းလႄႈ၊ မၼ်းၶႂ်ႈႁဵတ်းႁိုဝ်ၵေႃႈ ပွႆႇမၼ်းၼႆၵွၼ်ႇလႄႈ။ မိူဝ်ႈပႆႇထိုင်ၼၼ်ႉ လွင်ႈတၢင်းယိူင်းဢၢၼ်းလႄႈ ဢထိထၢၼ်ႇၶွင်ႁဝ်းၼၼ်ႉၼႃႇ ယႃႇပေမၼ်းလူႉ။ ပေႃးဢမ်ႇပဵၼ်ၼၼ်ၼႆ ၵႂႃႇၵိုတ်းဢႆႈလိုဝ်ႈ ၵႂႃႇၵိုတ်းဢႆႈလိုဝ်ႈ မၼ်းထိုင်ဢီႈပွၵ်ႈဢႃႈ။ ဢၼ်ႁဝ်းၶႂ်ႈမိူဝ်းၼၼ်ႉ မၼ်းၵေႃႈဢမ်ႇပိူင်ႈမိူၼ်ၼၼ်ၼၼ်ႉဝႃႈ။ ၵေႃႈၼႆ ပေႃးတေၵႂႃႇၸွမ်း ဢၼ်ၽူင်ႉဢၼ်ပိဝ်ပူၼ်ႉတီႈၼႃႇၼႆၵေႃႈ မိူၼ်ၼင်ႇမၢၵ်ႇလေႃႉၵိင်ႈၵႂႃႇၼၼ်ႉၼႃႇ။ ပေႃးမၼ်းၵႂႃႇဝႆးၼႂ်းၽုၼ်ႇၼႆ မၼ်းၽူင်ႉၼႃႇလူး။ ပေႃးႁဝ်းတေၵႂႃႇၸွမ်းၸႂ် ဢဝ်ၸႂ်ဝႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ မၼ်းမိူၼ်ၼင်ႇၶီႈၽုၼ်ႇ မၼ်းမီးမိူဝ်ႈသုတ်းသေပွၵ်ႈဝႃႈ။ ၵႂႃႇၵႂႃႇတိၵ်းတိၵ်းၵေႃႈ ၸႂ်ၼႆႉ ၵမ်းပေႃးယဝ်ႉ ၵႂႃႇတၢင်းလင် မိူဝ်ႈပူၼ်ႉမႃး ဝၼ်းပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး လၢႆသိပ်း လၢႆသၢဝ်း လၢႆ 30 ပီပူၼ်ႉမႃး တင်ႈတႄႇလဵၵ်ႉလဵၵ်ႉ တင်ႈတႄႇမိူဝ်ႈတိုၵ်ႉၼုမ်ႇ တင်ႈတႄႇမိူဝ်ႈတိုၵ်ႉတႄႇၼႃႈႁေႃတေႃႇႁိူၼ်း တင်ႈတႄႇမိူဝ်ႈဢႃႇယု 11 21 30 40 50 60 ဝူၼ်ႉၵႂႃႇတိၵ်းတိၵ်းဢႃႈ။ ၸႂ်ၼႆႉ ၸင်ႇဝႃႈမၼ်းမီးၶွပ်ႇမီးလႅၼ်လႆႈ ၵႂႃႇတိၵ်းတိၵ်းဢႃႈ။ ၵူၺ်းၵႃႈ မၼ်းၶႂ်ႈၵႂႃႇၸိူင်ႉႁိုဝ်ၵေႃႈယဝ်ႉယႃႇ ၼႃႈတီႈပုၼ်ႈၽွၼ်းၶွင်ႁဝ်းၼႆႉ ႁဝ်းလူဝ်ႇထိင်းဝူဝ်းလႄႈ သိုပ်ႇၶတ်းၸႂ်လႄႈ တူၺ်းသဵၼ်ႈတၢင်းသၢႆတၢင်းၵႂႃႇတိၵ်းတိၵ်း။ ပေႃးထိုင်ၶိင်ႇမိူဝ်ႈမၼ်းၸမ်မႃးၼႆၵေႃႈ မၼ်းၵိုတ်းပႅတ်ႈႁင်းၵူၺ်းမၼ်းဢႃႈ။ လွင်ႈဢၼ်တၢင်းၸႂ်ၽူင်ႉၸႂ်ပိဝ်ၼႆႉ မၼ်းတေၵိုတ်းၵႂႃႇႁင်းမၼ်းၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈၵၢၼ်တြႃးၼႆႉၵေႃႈ ဢၼ်ႁဝ်းမီးလွၵ်းလၢႆးတႃႇတေၼင်ႈၼၼ်ႉၼႆႉၵေႃႈ ၼင်ႈၶႃၵၢႆၵုတ်ႇ ပွင်ႇဝႃႈ ပေႃးႁဝ်းၼင်ႈယဝ်ႉၵေႃႈ ပွင်ႇႁဝ်းၼင်ႈၶိုၼ်ႈၼိူဝ်လေႃႉယဝ်ႉ ပဵၼ်ႁိုဝ်ၵေႃႈယဝ်ႉ ႁဝ်းတေဢမ်ႇလူင်းၼၼ်ႉၼႃႇ။ ဢထိပ်ႉပႄႇ တီႈပွင်ႇမၼ်းၼႆႉ မိူၼ်ၼၼ်။ ပေႃးႁဝ်းၶႃႁဝ်းတၢင်ႇဢဝ်ၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းၶိုၼ်ႈၶီႇလေႃႉလူး။ ႁဝ်းလူဝ်ႇသိုပ်ႇမိူဝ်းတိၵ်းတိၵ်းၵူၺ်း။ ယဝ်ႉၵေႃႈ ႁႂ်ႈႁဝ်းပိၵ်ႉႁူ ပိၵ်ႉတႃ ပိၵ်ႉႁူးလင် ပိၵ်ႉသူပ်း ယဝ်ႉၵေႃႈ ပိုတ်ႇၸႂ်။ ပိၵ်ႉႁူဢၼ်ဝႃႈၼၼ်ႉ ယႃႇပေဢဝ်သဵင်။ တၢင်းလင်ပူၼ်ႉမႃးၼႆႉ ပိူၼ်ႈယွင်ႈယေႃးလႄႈသင် ပိူၼ်ႈသႄႉၼႄးလႄႈသင် ယႃႇပေဢဝ်မႃးဝူၼ်ႉ။ လွင်ႈသဵင်ၼၼ်ႉ ဢၼ်ၼႆႉပွင်ႇဝႃႈ ႁႂ်ႈႁဝ်းပိၵ်ႉႁူ ႁဝ်းဢမ်ႇဢဝ်လွင်ႈသဵင်ၼၼ်ႉ မႃးၼႄၸၢၵ်ႈႁဝ်း။ လွင်ႈႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉ တၢင်းလင်ပူၼ်ႉမႃးလႄႈသင်ၼႆၼၼ်ႉ ၵွပ်ႈပိူဝ်ႈမၼ်းမီးလွင်ႈဢၼ်ၼၼ်ႉၼႃႇ လွင်ႈသဵင်လွင်ႈႁၢင်ႈၼႆႉ မၼ်းၸင်ႇတေဢဝ်မႃးဝူၼ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈႁဝ်းပိၵ်ႉတႃ ဢၼ်ႁဝ်းလႆႈႁၼ်သင်ဝႆႉၵေႃႈယဝ်ႉဢႃႈ လီႁၢႆႉၸႃႉသင်ၵေႃႈယဝ်ႉဢႃႈ မဵဝ်းႁိုဝ်ၵေႃႈယဝ်ႉဢႃႈ ႁဝ်းယႃႇပေၵႂႃႇဝူၼ်ႉ။ ၼၼ်ႉပွင်ႇဝႃႈ ႁႂ်ႈႁဝ်းပိၵ်ႉတႃ ပိၵ်ႉႁူးလင် ဢၼ်ဝႃႈၼၼ်ႉ ဢၼ်ႁဝ်းယၢမ်ႈၼူမ် ယၢမ်ႈၼူမ်ယူႇၼၼ်ႉ လွင်ႈသႅဝ် လွင်ႈဢၢႆ ဝႃႈၸိူင်ႉၼၼ်ၵေႃႈ ဢၼ်ၼႆႉၵေႃႈ ႁဝ်းယႃႇပေဢဝ်မႃးဝူၼ်ႉ။ မၢင်ပွၵ်ႈ သႅဝ်မဵၼ်မႃး သႅဝ်ႁွမ်မႃး ၸိူင်ႉၼႆ ယႃႇပေဢဝ်မႃးဝူၼ်ႉ။ သႅဝ်ဢၢႆၼၼ်ႉၼႆၵေႃႈ မၼ်းပဵၼ်လွင်ႈတၢင်းလင်ပူၼ်ႉမႃးၵူၺ်း။ ၸင်ႇဝႃႈ ႁႂ်ႈႁဝ်းပိၵ်ႉႁူးလင် တၢင်းလင်ပူၼ်ႉမႃးလႄႈသင် မိူဝ်ႈလဵဝ်လႄႈသင်ၵေႃႈ မၼ်းမီး။ ႁဝ်းဝႃႈ ပေႃးႁဝ်းလပ်းတႃၼႆၵေႃႈ မၼ်းယင်းၵႂႃႇၵဝ်းႁဝ်းယူႇၼႃႇ။ ႁဝ်းလပ်းႁူၼႆၵေႃႈ မၢင်ပွၵ်ႈႁဝ်းၼင်ႈယူႇ ယင်းယိၼ်းသဵင်တႆႈ သဵင်ၼိူဝ် သဵင်ၼူၵ်ႉ သဵင်ၵႃ သဵင်လူတ်ႉ သဵင်ၵႃး သဵင်ၸၢၵ်ႈၸိူဝ်းၼႆႉၵေႃႈ ယင်းမႃးၵဝ်းႁဝ်းၼႃႇ။ ဢၼ်ၼၼ်ႉ ပွင်ႇႁႂ်ႈႁဝ်းပိၵ်ႉႁူပႅတ်ႈလႄႈ ၵမ်းၼႆႉ ႁႂ်ႈႁဝ်းပိၵ်ႉသူပ်းၼႆၵေႃႈ လူဝ်ႇလႆႈထိင်းသူပ်း လူဝ်ႇလႆႈထိင်းလွင်ႈၵိၼ် လွင်ႈသဝ်း လွင်ႈဝႃႈ ၶႂ်ႈၵိၼ်ၽဵတ်း ၶႂ်ႈၵိၼ်ၸဵမ်း ၶႂ်ႈၵိၼ်ဝၢၼ် ၽၵ်းမိူဝ်ႈၼႆႉၸၢင်ႇၼႃႇ ၽၵ်းမိူဝ်ႈၼႆႉၽဵတ်းၼႃႇ ၽၵ်းမိူဝ်ႈၼႆႉၼႆႉ ဢမ်ႇပေႃးၽဵတ်း ၽၵ်းမိူဝ်ႈၼႆႉၼႆႉၸဵမ်းဝႆႉၼႆႉ တၢင်းမၵ်ႉတၢင်းၸိူၵ်ႈၼႆႉ မၼ်းဢမ်ႇမိူၼ်ၵၼ်ၼေႃႈ မၼ်းဢမ်ႇထိင်းၵၼ်လႆႈ မဵဝ်းတၢင်းမၵ်ႉတၢင်းၸိူၵ်ႈၼၼ်ႉ ပေႃးၵိၼ်လႄႈ ပၢႆးယူႇလီႁဝ်းလီ ႁဝ်းၵိၼ်လူဝ်ႇမေႃၵိၼ်ၼၼ်ႉၼႃႇ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇ ဢမ်ႇၸႂ်ႈဝႃႈယူႇဝႃႈလူဝ်ႇလႆႈၵိၼ်ၵႂႃႇၵႃႈဝႃႈၵႃႈပဵၼ် ဢမ်ႇၸႂ်ႈ။ ဢၼ်ၼႆႉပွင်ႇဝႃႈႁဝ်းပိၵ်ႉသူပ်း ႁဝ်းၵေႃႈတေဢမ်ႇၸႂ်တိတ်းၸႂ်ၸပ်းၸႂ်ပႅင်းလွင်ႈဢႃႇႁႃႇရတၢင်းၵိၼ်။ ဢၼ်ၼႆႉႁဝ်းပိၵ်ႉတူဝ်ၼႆႉၼႃႇ ႁဝ်းၼုင်ႈ ပိူၼ်ႈၼုင်ႈၶူဝ်းမဵဝ်းၼၼ်ႉ ႁဝ်းၼုင်ႈၶူဝ်းမဵဝ်းၼႆႉ ပိူၼ်ႈၼွၼ်းမဵဝ်းၼႆႉ ႁဝ်းၼွၼ်းမဵဝ်းၼၼ်ႉ ပိူၼ်ႈၼင်ႈမဵဝ်းၼႆႉ ႁဝ်းၼင်ႈမဵဝ်းၼႆႉ ၸိူင်ႉၼႆၼႆႉ ဢၼ်ၼႆႉပွင်ႇႁႂ်ႈႁဝ်းပိၵ်ႉတူဝ်ႁဝ်း ပဵၼ်ၸိူင်ႉယူႇၸိူင်ႉၵေႃႈ တူဝ်ႁဝ်းၼႆႉၵေႃႈ မၼ်းမိူၼ်ၼင်ႇ ၼုင်ႈသိူဝ်ႈၽႃႈၶူဝ်းလဵင်းၼႆႉၵေႃႈ ၵွပ်ႈပိူဝ်ႈဝႃႈ လူဝ်ႇႁူမ်ႇႁပ်ႉတပ်ႉဢၼ်ၸႃႉဢၼ်ဝိူဝ်ႇၼႆႉၼင်ႇၵဝ်ႇ။ ပေႃးပဵၼ်ဝုၼ်ၸဝ်ႈၵေႃႈ တေလႆႈၼုင်ႈၽႃႈသင်ႇၶႃႇၼၼ်ႉၵူၺ်းၼင်ႇၵဝ်ႇ။ ပေႃးပဵၼ်မႄႈၶၢဝ်ၼႆႉၵေႃႈ တေလႆႈၼုင်ႈသီမႄႈၶၢဝ်ၵူၺ်းၼင်ႇၵဝ်ႇ။ ပေႃးပဵၼ်ပေႃႈသိၼ်မႄႈသိၼ်ၼႆႉၵေႃႈ တေလႆႈၼုင်ႈၶူဝ်းၶၢဝ်ၶူဝ်းၽိူၵ်ႇ ႁႂ်ႈပိူၼ်ႈပေႃးလႆႈႁူႉဝႃႈ ဢေႃႈ ဢၼ်ၼႆႉပဵၼ်ယေႃးၵီႇ ပဵၼ်ဢုပႃႇသၵ်ႉ ပေႃးပဵၼ်ယေႃးၵီႇ ယင်းဢုပႃႇသိၵႃႇ ပေႃးတေဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈဝႃႈတႄႉတႄႉၼႆႉ ပိူၼ်ႈဝႃႈ ဢုပႃႇသၵ်ႉ ဢုပႃႇသိၵႃႇဝႃႈ။ တီႈတႄႉၼုင်ႈပုၼ်ႈတႃႇတေပျႃးၼႄႁၢင်ႈၽၢင်ဝႃႈ ဢေႃႈ ဢၼ်ၼႆႉႁဝ်းပဵၼ်ၵူၼ်းႁဵတ်းၵၢၼ်တြႃး ႁဝ်းမီးသိၼ်မီးထမ်း ၼႆၼႃႇ ၵႃႈၼၼ်ႉၵူၺ်းဝႃႈ။ ဢေႃႈ မဵဝ်းပိူၼ်ႈ ပဵၼ်သိုၵ်းၵေႃႈ ပိူၼ်ႈၼုင်ႈၶူဝ်းၶဵဝ်ၶူဝ်းလၢႆးႁႃႉသင် ၼုင်ႈၶူဝ်းသိုၵ်းႁိုဝ်ၼႆၵေႃႈ မၼ်းၵေႃႈပျႃးႁၢင်ႈၽၢင်ႁၢင်ႈဝႃႈ မၼ်းပဵၼ်သိုၵ်း။ ပေႃးပဵၼ်ၵူၼ်းလုၵ်ႈဢွၼ်ႇၵေႃႈ ၼုင်ႈၶူဝ်းသိုၵ်းႁိုဝ်၊ ပဵၼ်ၵူၼ်းယိင်း ၼုင်ႈၶူဝ်းသိုၵ်းႁိုဝ်၊ ပဵၼ်ၵူၼ်းၸၢႆး ၼုင်ႈၶူဝ်းသိုၵ်း ၸိူင်ႉၼၼ်ၵူၺ်း။ မၼ်းပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝိူဝ်ႇၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈလႆႈၼုင်ႈၶေႉၶဵင်ႇၵၼ် ဢမ်ႇၸႂ်ႈ။ ပေႃးဝႃႈၵူၼ်းႁဝ်းၼႆႉ ပေႃးမၼ်းၼုင်ႈသိူဝ်ႈၽႃႈၶူဝ်းလဵင်းၼႆႉ မၼ်းလီႁၢင်ႈၼႃႇလူး လီဝူၺ်းၼႃႇ။ မႃမႅဝ်းၸိူဝ်းၼႆႉ မၼ်းယင်းႁၢင်ႈလီၼေႃႈ။ မၼ်းမီးၶူဝ်းမီးလဵင်းၵေႃႈ မၼ်းၵေႃႈႁၢင်ႈလီႁၢင်ႈမၼ်းယူႇဢႃႈ။ ပေႃးပဵၼ်ၵူၼ်းႁဝ်းၼႆႉ ပေႃးမၼ်းၼုင်ႈၼႆႉ မၼ်းလီတူၺ်းသေဢိတ်းၼၼ်ႉၼႃႇ။ မၼ်းမိူၼ်ၽီတွင်လိူင်ၼၼ်ႉၼႃႇ။ မၼ်းလီလူလီတူၺ်းဢိတ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝိူဝ်ႇၵူၺ်းၼင်ႇၵဝ်ႇ။ ၸွင်ႇဝႃႈ သဵင်ၼႆႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉၸၵ်းသဵင်ၵူၺ်း။ ႁၢင်ႈၼႆႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁၼ်ႁၢင်ႈၵူၺ်း။ ႁူးလင်ၼၼ်ႉၼႆႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၼူမ်တူၺ်းၵူၺ်း။ သူပ်းၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း လိၼ်ႉၼၼ်ႉၼႃႇ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၸိမ်းတူၺ်းၵူၺ်း ဢရသႃႇၼၼ်ႉ။ တူဝ်ၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေတုမ်ႉတိူဝ်ႉၽသ်ႉသတူၺ်းၵူၺ်း။ ဢၼ်ႁူႉၸိူၵ်ႈလႄႈဢမ်ႇၸိူၵ်ႈ ႁူႉလီလႄႈဢမ်ႇလီၼႆႉ မၼ်းပဵၼ်တီႈၸႂ်။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈႁဝ်းတေထိင်းငၢႆႈ ၼင်ႇႁိုဝ်လႄႈတေဢမ်ႇထိင်းယၢပ်ႇ ၸွင်ႇဝႃႈ ႁႂ်ႈႁဝ်းပိၵ်ႉႁူပႅတ်ႈ သဵင်သင်ၵေႃႈယဝ်ႉ လိူဝ်သေသဵင်တြႃး ဢၼ်ႁဝ်းၶဝ်ႈၸႂ် ၼိုင်ႈၶေႃႈၼိုင်ႈၵမ်းၼၼ်ႉ လိူဝ်သေၼၼ်ႉၵူၺ်း။ ႁႂ်ႈႁဝ်းပိၵ်ႉႁူပႅတ်ႈသဵင်ႈသဵင်ႈ။ ႁႂ်ႈႁဝ်းပိၵ်ႉတႃပႅတ်ႈၼႆ ပွင်ႇဝႃႈ ႁဝ်းၼင်ႈတြႃးၼႆႉ ယႃႇပေမိုၼ်းတႃ။ ပေႃးႁဝ်းမိုၼ်းတႃၼႆ ႁဝ်းၵႂႃႇႁၼ်ၽိတ်းပိူၼ်ႈၼေႃႈ။ ၶဝ်ယင်းၽိုၼ်ႉယူႇလူးၼႆႉ၊ ဝိတ်းၵႂႃႇဝိတ်းမႃးလူးၼႆႉ၊ သၼ်ႇၵႂႃႇသၼ်ႇမႃးလူးၼႆႉ၊ ၵဝ်ၵေႃႈသၼ်ႇၸွမ်းၽွင်ႈၵႃႈ။ ဢၼ်ၼႆႉ မၼ်းလီယိူင်ႈၵၼ်။ ၸွင်ႇဝႃႈ ယႃႇပေမိုၼ်းတႃ ဝႃႈၼၼ်။ ႁႂ်ႈလႆႈပိၵ်ႉတႃ ဝႃႈၼၼ်။ ပေႃးႁဝ်းပိုတ်ႇတႃၼႆ ဢႃႇယုင်ႇမၼ်းၼမ်ၼႃႇလူး။ ၵမ်း ပေႃးမီးၼႃႇလီႇႁဵတ်းႁၢႆႉ ဢၼ်ၼႆႉႁဝ်းဢမ်ႇမီးၼႃႇလီႇၼႃႇၼေႃႈ။ ယႃႇပေဢဝ်ၽူင်းၶဝ်ႈမႃးၼႃႇ၊ ယႃႇပေဢဝ်ၽူင်းၶဝ်ႈမႃး။ မၢင်ၵေႃႉဝႃႈ ဢလူဝ်း ၸဝ်ႈသြႃႇၼႆႉ ဢဝ်ပူၼ်ႉၵႂႃႇယဝ်ႉၼႆ ႁဝ်းမွင်းၼႃႇလီႇၼႃႇ။ တီႈတႄႉမၼ်းပူၼ်ႉ ႁဝ်းဝႃႈ ပေႃးႁဝ်းမႃးၼင်ႈတြႃး ဢွၼ်ၵၼ်ၼင်ႈတြႃးၼႆႉ မၢင်ပွၵ်ႈၼႆႉ မၼ်းလူင်းမႃးလၢႆဢိတ်းၼိုင်ႈလူး။ ပေႃး 6 မူင်းပၢႆ 5 မိၼိတ်ႉ 10 မိၼိတ်ႉ ပေႃးႁဝ်းၸၢၼ်ႉၼင်ႈ ႁဝ်းၵေႃႈၸႃႉမိူဝ်ႈၼၼ်ႉၼေႃႈ ဢမ်ႇၸႂ်ႈဝႃႈ 6 မူင်းယဝ်ႉၵေႃႈ 8 မူင်း ၸႃႉၵမ်းလဵဝ် ဢမ်ႇၸႂ်ႈၼႃႇ။ မိူဝ်ႈႁဝ်းတိုၵ်ႉဝႆႈတိုၵ်ႉသင်ၼႆႉ ပႆႇသွၼ်တိူဝ်ႉ။ ပေႃးႁဝ်းၼင်ႈယဝ်ႉ ပေႃးၸဝ်ႈသြႃႇႁေႃးတြႃးယဝ်ႉၵေႃႈ ၸင်ႇတေၸႃႉသွၼ်မိူဝ်ႈၼၼ်ႉၼႃႇ။ ပေႃးမၼ်းတဵမ် 2 ၸူဝ်ႈမူင်းတဵမ်တဵမ်ယဝ်ႉၵေႃႈ ၸင်ႇတေပေႃးမိူဝ်ႈၼၼ်ႉ။ ပေႃးဢမ်ႇၸႂ်ႈ ယေႃးၵီႇၶဝ် ဢုပႃႇသၵ်ႉ ဢုပႃႇသိၵႃႇၶဝ်ၼႆႉ မၢင်ပွၵ်ႈ ပေႃးၼင်ႈတြႃးၵႂႃႇယဝ်ႉ ဢၼ်ႁဝ်းသူင်ႇမဵတ်ႉတႃႇထႅင်ႈၼႆႉ ႁဝ်းသမ်ႉထွတ်ႇထွၼ်ထႅင်ႈၼႆႉၵေႃႈ မၼ်းၵေႃႈၸႂ်ႉၶၢဝ်းယၢမ်းပဵၼ်ႁိမ်း 10 ၼႃးထီးလူး။ ၵေႃႈၼႆ ပေႃးႁဝ်းပွၵ်ႈၵႂႃႇ ၵႃႈၸူဝ်ႈႁဝ်းတေယဵတ်ႇၶႃယဵတ်ႇမိုဝ်းထႅင်ႈၼႆႉၵေႃႈ မၼ်းတေၵိုင်ႉၵၢင်ႉလုၵ်ႉၵမ်းလဵဝ် ဢမ်ႇလႆႈလူးၼေႃႈ။ ၵႃႈၸူဝ်ႈႁဝ်းတေယဵတ်ႇၶႃယဵတ်ႇမိုဝ်းထႅင်ႈၼႆႉ ႁဝ်းၶဝ်ႈၵႂႃႇႁွင်ႈၼမ်ႉႁွင်ႈသင်ၵေႃႈ ႁဝ်းၸင်ႇတေၵႂႃႇတူၺ်းၼႃႇလီႇၼႃႇ။ ၵမ်းၼႆႉ ပေႃးႁဝ်းၵႂႃႇတူၺ်းၼႃႇလီႇ ပေႃးလႆႈ 8 မူင်းၶွႆးယဝ်ႉဢႃႈ မိူဝ်ႈၼႆႉ ၸဝ်ႈသြႃႇ ဢဝ်တူဝ်လူးၼႆႉ ဢဝ်ႁႅင်းဢိတ်းၼိုင်ႈၼႆႉ ယႃႇပေဝူၼ်ႉၸိူင်ႉၼၼ်ၼႃႇ။ တိုၼ်းႁႂ်ႈတိူဝ်းၵႂႃႇၼင်ႇၵဝ်ႇ 2 ၸူဝ်ႈမူင်းၼႆႉ မၢင်ပွၵ်ႈၵေႃႈ မၼ်းလူင်းမႃးလၢႆၼိုင်ႈၼၼ်ႉၼႃႇ မၼ်းၵၢတ်ႇၵႂႃႇ 1 ၼႃးထီး 2 ၼႃးထီး 5 ၼႃးထီး ၸိူင်ႉၼႆ။ ယူႇလၢႆ ပေႃးႁဝ်းဝႆႉၼႃႇလီႇၼႆႉၼႆႉ မၢၵ်ႇတႃႁဝ်းၼႆႉ ၸၵ်းတူၺ်းၼႃႇလီႇတိၵ်းတိၵ်းဢႃႈ ၶႂ်ႈယူႇမႃး ဢဝ်ၽူင်းမႃးတူၺ်းဢဝ်ၼႃႇ။ ဢၼ်ၼၼ်ႉၵေႃႈ မၼ်းလီ ဢၼ်ၼၼ်ႉ ယႃႇပေမိုၼ်းတႃတိၵ်းတိၵ်းဢႃႈ။ လူဝ်ႇလႆႈၼင်ႈလပ်းတႃ ၵတ်းၵတ်းယဵၼ်ယဵၼ်ၵႂႃႇၵူၺ်း။ ႁိူဝ်းလမ်းၼႆႉၼႆႉ ယႃႇပေၵူဝ်ဝႃႈ မၼ်းတေၸူမ် မၼ်းဢမ်ႇၸူမ်။ ၵူၼ်းႁေႃမၼ်းၵေႃႈမီးဢႃႈ ႁဝ်းတႄႉ ဢမ်ႇလူဝ်ႇဝူၼ်ႉသင်ၼမ်ဢႃႈ ၼင်ႈၵတ်းၵတ်းယဵၼ်ယဵၼ်ၼႆလႄႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းလႄႈ ၵႂႃႇတိၵ်းတိၵ်းၵူၺ်း။ ဢေႃႈ တီႈၼႆႈမၼ်းၼမ်ႉလိုၵ်ႉႁႃႉ၊ တီႈၼႆႈၼမ်ႉမၼ်းတိုၼ်ႈႁႃႉ၊ တီႈၼႆႈမီးၽေးမီးၽႆးၵေႃႈ ဢမ်ႇလူဝ်ႇႁူႉသင်ဢႃႈ။ ၵူၼ်းႁေႃမၼ်းတေၶိုင်ပွင်ၵၢၼ်ၵႂႃႇၵူၺ်း။ ပေႃးႁဝ်းဝႆႉၸိူင်ႉၼႆၼႆၵေႃႈ မၼ်းၵေႃႈသၢင်ႇထုၵ်ႇၼၼ်ႉၼႃႇ။ ၸင်ႇဝႃႈ ႁႂ်ႈႁဝ်းပိၵ်ႉတႃပႅတ်ႈ၊ ႁႂ်ႈႁဝ်းပိၵ်ႉႁူလင် ပိၵ်ႉသူပ်း ပိၵ်ႉတူဝ် လိူဝ်သေပိုတ်ႇၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း။ ဢၼ်လႂ်သေဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းတႅပ်းတတ်းတီႈၸႂ်တိၵ်းတိၵ်း။ ယႃႇပေၵႂႃႇဢဝ်လွင်ႈသဵင်လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉၼႆႉ ၼိပ်ႉၸႃႁဝ်းတိၵ်းတိၵ်း မၼ်းဢမ်ႇပေႃးၶႅမ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်တီႈႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ ပေႃးဢႃႇယုဢသၢၵ်ႈႁဝ်းၶႂ်ႈယိုၼ်းယၢဝ်း ႁဝ်းၶႂ်ႈပၢႆးယူႇလီ ႁဝ်းၶႂ်ႈၶႅမ်ႉ ဢသၢၵ်ႈသမ်ႉယၢဝ်း ၼႆ ၸဝ်ႈဢႃႇၼၼ်ႇတႃႇ ယၢမ်ႈထၢမ်ပုတ်ႉထၶမ်းၽြႃးပဵၼ်ၸဝ်ႈ။ ဢေႃႈ ဝႆႈသႃထိုင် မုၼ်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ။ ၼင်ႇႁိုဝ်လႄႈ ၵူၼ်းႁဝ်းၼႆႉ ယေႃးၵႃႇတၢင်းပဵၼ်ၼႆႉ မၼ်းတေၵႄႇ၊ ႁူႉဝႃႈမၼ်းဢမ်ႇႁၢႆလႆႈသေတႃႉၼႆၵေႃႈ ၼင်ႇႁိုဝ်မၼ်းတေၵႄႇ မၼ်းတေသၵ်ႉသႃႇၼၼ်ႉၼႃႇၼေႃႈ။ ၼင်ႇႁိုဝ်သမ်ႉ တေၼၢၼ်းတၢႆ ဢသၢၵ်ႈသမ်ႉတေယၢဝ်းၼၼ်ႉ တေလႆႈႁဵတ်းႁိုဝ်ၶႃႈ၊ တေလႆႈဝူၼ်ႉၸိူင်ႉႁိုဝ်လႄႈ ၸွင်ႇမၼ်းမီးယႃႈယႃမၼ်းယူႇႁႃႉ။ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇ သင်ဝႃႈၵေႃႉလႂ်ၶႂ်ႈဢသၢၵ်ႈယိုၼ်းယၢဝ်း ပေႃးဝႃႈဢသၢၵ်ႈယိုၼ်းယၢဝ်း ယူႇတၢမ်းဢႃႇယုဢသၢၵ်ႈၶႆမၼ်းၼၼ်ႉၼႃႇၼေႃႈ။ မၢင်ၵေႃႉၼႆႉ ဢသၢၵ်ႈမၼ်းယင်းပႆႇသုတ်းလူး ယေႃးၵႃႇမၼ်းသမ်ႉပဵၼ်ၼမ်ၼၼ်ႉၼႃႇ။ တၢၼ်ႇတေၼၢၼ်းတၢႆ သမ်ႉၸဵဝ်းတၢႆၼၼ်ႉၼႃႇ။ မၼ်းၵေႃႈၸၢင်ႈမီးလူးၼႆႉ ပေႃးၸႂ်တူၵ်းယဝ်ႉၵေႃႈ။ ၵူၺ်းၵႃႈ ၼင်ႇႁိုဝ်လႄႈ ဢသၢၵ်ႈႁဝ်းၼၼ်ႉ တေယိုၼ်းယၢဝ်း ပၢႆးယူႇလီႁဝ်းၼႆႉ သမ်ႉတေယူႇ ထိုင်ဝႃႈမၼ်းယူႇလီတႄႉတႄႉၼၼ်ႉၼႃႇ 100% ၼႆၵေႃႈ မၼ်းၵေႃႈယူႇလီၽွင်ႈၵေႃႈ ၶႅၼ်းၼၼ်ႉၼႃႇၼေႃႈ။ တီႈပေႃႈဝုၼ် ၵႆႉၶဵၼ်ဝႆႉၼႂ်းပပ်ႉလိၵ်ႈ တီႈပေႃႈဝုၼ် တီႈႁဝ်းႁဵတ်းယႃႈယႃ ပွင်ယႃႈယႃဝႆႉၼၼ်ႉ ၼိုင်ႈ ၶိုဝ်းလႆႈမီးဢသၢၵ်ႈယိုၼ်းယၢဝ်းဝႃႈ။ ပေႃးမီးဢသၢၵ်ႈယိုၼ်းယၢဝ်း ႁႂ်ႈလႆႈယူႇလီဝႃႈ။ ပေႃးယူႇလီယဝ်ႉၼႆ ႁႂ်ႈလႆႈၵိၼ်ၶဝ်ႈဝၢၼ်ဝႃႈ။ သီႇမႃး ႁႂ်ႈမီးႁႅင်းဝႃႈ။ သီႇပိူင်ၼႆႉဝႃႈ။ ဢသၢၵ်ႈယၢဝ်း ၵူၺ်းၵႃႈ ပေႃးဢမ်ႇယူႇလီၵေႃႈ မၼ်းထုရၢင်ႇဢႃႈ။ ပဵၼ်ယူႇတင်းဝၼ်းတင်းၶိုၼ်းၼႆႉၵေႃႈ ၶႂ်ႈတၢႆဢဝ်ဢႃႈ။ ၵွပ်ႈပိူဝ်ႈမၼ်းဢမ်ႇယူႇလီလူး။ ဢသၢၵ်ႈယၢဝ်းၵေႃႈ တုၵ်ႉၶလွၵ်ႇလွၵ်ႇလၢႆလၢႆၵၼ်ၼႃႇ။ ၸင်ႇဝႃႈ ပေႃးဢသၢၵ်ႈယၢဝ်းယဝ်ႉၼႆ ႁႂ်ႈႁဝ်းယူႇလီ၊ ပေႃးယူႇလီ ႁႂ်ႈႁဝ်းၵေႃႈၶႅမ်ႉ။ ၵေႃႈၼႆ ပေႃးယူႇလီယဝ်ႉၼႆၵေႃႈ သမ်ႉတေလႆႈမီးႁႅင်းထႅင်ႈ။ ယူႇလီ ၵူၺ်းၵႃႈ သမ်ႉၵႂႃႇဢမ်ႇလႆႈ ပႆဢမ်ႇလႆႈၵေႃႈ တုၵ်ႉၶၼင်ႇၵဝ်ႇၼႃႇ။ ယူႇလီတႄႉ ယူႇလီယူႇ ၵူၺ်းၵႃႈ ၵႂႃႇၵႂႃႇမႃးမႃး သမ်ႉဢမ်ႇပေႃးလႆႈ မီးႁႅင်းၵႂႃႇႁႅင်းမႃး။ ဢၼ်ၼႆႉၵေႃႈ တုၵ်ႉၶၼင်ႇၵဝ်ႇ။ ဢသၢၵ်ႈယၢဝ်း ယူႇလီ မီးႁႅင်း သမ်ႉၵိၼ်ၶဝ်ႈဝၢၼ်ဝႃႈ။ ဢၼ်ၼႆႉ သီႇပိူင်ၼႆႉ ၵိၼ်ၶဝ်ႈဝၢၼ်ၼႆႉ ပဵၼ်ၸိူင်ႉႁိုဝ်ၼႆ ဢမ်ႇလူဝ်ႇသႂ်ႇၽၵ်းၵေႃႈဝၢၼ်ဝႃႈ၊ သႂ်ႇၵိူဝ်ဝႆႉၵေႃႈဝၢၼ်ဝႃႈ။ ပေႃးပဵၼ်ၸိူင်ႉၼႆၼႆႉ ထုၵ်ႇလီမီးဢႃႇယုယိုၼ်းယၢဝ်းယူႇဢႃႈ။ ၵွပ်ႈပိူဝ်ႈဝႃႈ ဢသၢၵ်ႈၵေႃႈယၢဝ်း ပၢႆးယူႇလီၵေႃႈၶႅမ်ႉ ႁႅင်းၵေႃႈမီး ၵိၼ်ၶဝ်ႈၵေႃႈဝၢၼ် ဢမ်ႇလူဝ်ႇသႂ်ႇၽၵ်း မၼ်းၵေႃႈဝၢၼ်။ ဢၼ်ၼၼ်ႉၼႃႇ ပဵၼ်ၵူၼ်းယူႇလီတႄႉဝႃႈၼၼ်။ မၼ်းတၢမ်ထိုင် ဢႃႇယုဢသၢၵ်ႈမၼ်းၼႆၵေႃႈ ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆၵေႃႈ မၼ်းၵေႃႈႁူႉဝႃႈ မၼ်းတေလႆႈၵႂႃႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ မၼ်းၵႂႃႇၼႆၵေႃႈ ႁႂ်ႈမၼ်းၵႂႃႇ ဢမ်ႇပေႃးလွင်ႈ ဢမ်ႇပေႃးမီးယေႃးၵႃႇ တၢင်းၸဵပ်းတၢင်းမႆႈသင်ၼၼ်ႉၼႃႇ။ မၼ်းတေဢမ်ႇပၼ်တုၵ်ႉၶတူဝ်ၸဝ်ႈၵဝ်ႇ မၼ်းတေဢမ်ႇပၼ်တုၵ်ႉၶ ဢၼ်ၵူၼ်းလုမ်းလႃးႁိမ်းႁွမ်းႁဝ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ၵွပ်ႈပိူဝ်ႈၼၼ် ၶုၼ်ၶမ်းၽြႃးပဵၼ်ၸဝ်ႈဝႃႈႁိုဝ်ၼႆ ၵူၼ်းႁဝ်းၼႆႉ ပေႃးၶႂ်ႈဢသၢၵ်ႈယိုၼ်းယၢဝ်း ပၢႆးယူႇလီၵေႃႈၶႅမ်ႉ ပေႃးပဵၼ်ၼၼ်ၼႆၼႆႉ လွင်ႈၵဝ်ႇတၢင်းလင်ဝႃႈ ဢၼ်ႁဝ်းလႆႈႁဵတ်းဢၵုသူဝ်ႇသင်ဝႆႉၵေႃႈယဝ်ႉဢႃႈ ဢၼ်ႁဝ်းလႆႈဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ၶူဝ်းၶွင်ပိူၼ်ႈ ၵူတ်ႉၽူဝ်ၵူတ်ႉမေးပိူၼ်ႈ ဝႃႈၵမ်းပႅတ်ႉၵမ်းလႅၼ် ၵိၼ်လဝ်ႈမဝ်းယႃ ပိုၼ်ႉထၢၼ်သိၼ်သီႇလၼႆႉ လွင်ႈမၼေႃးတုၸရိူၵ်ႈသၢမ်ပိူင် ဝၸီႇတုၸရိူၵ်ႈသီႇပိူင် ၵႃႇယတုၸရိူၵ်ႈသၢမ်ပိူင်ၼၼ်ႉ ႁွင်ႉဝႃႈ တုၸရိူၵ်ႈ 10 ပိူင်ၼၼ်ႉ ဢၼ်ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉ မၼ်းသုတ်းသဵင်ႈၵႂႃႇယဝ်ႉဢႃႈ မၼ်းဢမ်ႇဢဝ်ၶိုၼ်းလႆႈယဝ်ႉဢႃႈ ႁဝ်းယႃႇပေဢဝ်မႃးဝူၼ်ႉဝႃႈ။ ပေႃးႁဝ်းဢဝ်မႃးဝူၼ်ႉၼႆ ၶႅၼ်းတုၵ်ႉၶၼႆႉ မိူၼ်ၼင်ႇႁဝ်းၵမ်ၾႆးဝႆႉၼႂ်းမိုဝ်းဢႃႈ ၸွင်ႇဝႃႈႁဝ်းၶႂ်ႈႁဵတ်းသင်ၵေႃႈယဝ်ႉဢႃႈ ႁဝ်းႁဵတ်းဢၼ်ၼၼ်ႉလူး ႁဝ်းလႆႈႁဵတ်းမဵဝ်းၼၼ်ႉမဵဝ်းၼႆႉလူး မိူဝ်ႈႁဝ်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈႁဝ်းတိုၵ်ႉႁဵတ်းတိုၵ်ႉႁၢဝ်ၼႆႉ ၵၢၼ်ဢၼ်ႁဝ်းဢမ်ႇၽိတ်းၼႆႉ ဢမ်ႇမီးလူး ႁဝ်းလႆႈၽိတ်းမႃးသဵင်ႈသဵင်ႈလူး ႁဝ်းပဵၼ်မိတ်ႉသႃႇ ၵမ်ႇမၼ်ႇတမိတ်ႉသႃႇ ဢႃႇၸီႇဝမိတ်ႉသႃႇ ဝႃႇယႃႇမလူးၼေႃႈ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဝႃႇၸႃႇ မိတ်ႉသႃႇဢႃႇၸီႇဝလူးၼႆ ၵၢၼ်လဵင်ႉဢသၢၵ်ႈသၢႆၸႂ်ႁဝ်းၵေႃႈၽိတ်း ဢဝ်ဢသၢၵ်ႈပိူၼ်ႈမႃးလဵင်ႉဢသၢၵ်ႈႁဝ်းၼႆၵေႃႈၽိတ်း ဢၼ်ၼၼ်ႉယႃႇပေၵႂႃႇဝူၼ်ႉဝႃႈ မၼ်းဢမ်ႇမီးဢၵျူဝ်းသင်ယဝ်ႉဝႃႈ မၼ်းသုတ်းသဵင်ႈၵႂႃႇယဝ်ႉ မိူၼ်ၼင်ႇႁဝ်းၶီႈတူၵ်းသႂ်ႇထင်ၶီႈယဝ်ႉဢႃႈ ယႃႇပေဢဝ်မႃးဝူၼ်ႉဝႃႈ လွင်ႈၵဝ်ႇဝၼ်းလင်ၼၼ်ႉ ႁဝ်းလႆႈႁဵတ်းဢၵုသူဝ်ႇသင်ဝႆႉၵေႃႈယဝ်ႉ တေႃႈၼင်ႇ ဢင်ႇၵုလိမႃႇလၼၼ်ႉၼႃႇ မၼ်းလႆႈၶႃႈၵူၼ်းၼႆႉ ပဵၼ်ဢၢၼ်ႇႁူဝ်ႁဵင်ၼူၼ်ႉၼၼ်ႉ မၼ်းဢဝ်ၼိဝ်ႉမိုဝ်းဢဝ်မႃးႁွႆႈၶေႃးမၼ်းၼၼ်ႉ မၼ်းၵႃးႁဵင်ဢႃႈ မၼ်းပူၼ်ႉႁဵင်ဢႃႈ။ ၵွပ်ႈပိူဝ်ႈသင်ၼႃႇ မၢင်ပွၵ်ႈၼႆႉ မၼ်းဢဝ်ႁွႆႈဝႆႉ မၼ်းသမ်ႉၼဝ်ႈပႅတ်ႈ၊ မၢင်ပွၵ်ႈၵေႃႈ ဝႆႉၸွမ်းတူၼ်ႈမႆႉတူၼ်ႈတွၵ်ႇ တူဝ်သတ်းတူဝ်ထိူၼ်ႇသမ်ႉမႃးၵိၼ်ပႅတ်ႈ ၼဝ်ႈပႅတ်ႈလႄႈ ၸိူင်ႉၼႆ ထိုင်တီႈပေႃးလႆႈဢဝ်သွႆႈ လႆႈဢဝ်ႁွႆႈၶေႃးဝႆႉၼၼ်ႉၼႃႇ။ ၵူႈပွၵ်ႈလႄႈ မၼ်းဢမ်ႇဢဝ်သွႆႈၼႃႇ မၼ်းၵေႃႈဢဝ်တတ်းလႄႈ ဢဝ်သႂ်ႇဝႆႉ ၵဵပ်းဝႆႉ မၼ်းသမ်ႉၼဝ်ႈပႅတ်ႈလႄႈ မၼ်းၸင်ႇဢဝ်ၵဵပ်းဝႆႉၼၼ်ႉၼႃႇ။ တွၼ်ႈၼင်ႇမၼ်းႁဵတ်းတၢၼ်ႇၼၼ်ႉတၢၼ်ႇၼိူဝ် ထိုင်တီႈၵမ်းလိုၼ်းသုတ်းမႃးၼႆႉၼႆႉ ၽြႃးပဵၼ်ၸဝ်ႈၵႂႃႇၶျွတ်ႈမၼ်းယဝ်ႉၵေႃႈ မၼ်းၵေႃႈယင်းလႆႈမၵ်ႉလႆႈၽူဝ်ႇ ပဵၼ်ဢရိယႃႇ တေႃႇထိုင်ပဵၼ်ရႁၢၼ်းတႃႇ။ ပေႃးဝႃႈႁဝ်းဢမ်ႇၽိတ်းတိူဝ်း ဢၼၼ်ႇတရိယၵမ်ႇႁႃႈပိူင် ဢၼ်ဝႃႈတႄႉၵေႃႈ ၸၢင်ႈလႆႈယူႇ။ ပေႃးႁဝ်းဢမ်ႇႁဵတ်းႁႂ်ႈၽႃႇတိၼ်ပုတ်ႉထၵမ်ႇၽြႃးပဵၼ်ၸဝ်ႈဢွၵ်ႇလိူတ်ႈ၊ ႁဝ်းဢမ်ႇၶႃႈႁႅမ်တၢႆၸဝ်ႈရႁၢၼ်းတႃႇ၊ ႁဝ်းဢမ်ႇယႃႉသင်ႇၶႃႇတႅၵ်ႇပဵၼ်သွင်၊ ႁဝ်းဢမ်ႇၶႃႈပေႃႈၶႃႈမႄႈႁဝ်းတႄႉၵေႃႈ တြႃးဢၼ်ဝႃႈၼႆႉ ႁဝ်းတေလႆႈထူပ်းဝၼ်းၼိုင်ႈၸဝ်ႉၸဝ်ႉ။ ၵူၼ်းႁဝ်းၼႆႉ ၵိူတ်ႇမႃးတႄႉ ဢၼ်ဝႃႈၽိတ်းၼႆႉ မၼ်းဢမ်ႇမီးၽႂ်ၵေႃႉ၊ ဢၼ်ဝႃႈဢမ်ႇမိူၵ်ႈၼႆႉ ဢမ်ႇမီးၽႂ်ၵေႃႉ၊ ဢမ်ႇၼမ်ၵေႃႈၵႄႇ ႁဝ်းတိုၼ်းႁဵတ်းၵၼ်မႃးၵူႈၵေႃႉၵေႃႉ။ ပေႃးႁဝ်းပဵၼ်ၵူၼ်းလီၵူၼ်းမျၢတ်ႈတႄႉၵေႃႈ ႁဝ်းၵႂႃႇၸွမ်းၽြႃးမူတ်းယဝ်ႉ ႁဝ်းဢမ်ႇမႃးၶၢင်ႉၶမ်ဝႆႉမိူၼ်ၼႆ။ ၵွပ်ႈပိူဝ်ႈၼၼ်ၼႃႇ ဢၵုသူဝ်ႇ လွင်ႈတၢင်းၵဝ်ႇတၢင်းလင် ႁဝ်းႁဵတ်းသင်ဝႆႉၵေႃႈယဝ်ႉ ယႃႇပေဢဝ်မႃးဝူၼ်ႉ ဢၼ်ၵဝ်ႇၼၼ်ႉ။ ပေႃးဢဝ်မႃးဝူၼ်ႉၼႆ မၼ်းတေယၢဝ်းဢႃႈ။ လၢတ်ႈၵေႃႈ ယႃႇပေဢဝ်မႃးလၢတ်ႈ၊ ႁဵတ်းၵေႃႈ ယႃႇပေဢဝ်မႃးႁဵတ်းဝႃႈ။ လွင်ႈဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႃႇ။ ၵမ်းၼႆႉ ဢၵုသူဝ်ႇမႂ်ႇ ဢၼ်တေယင်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၵေႃႈ ယႃႇပေဝူၼ်ႉ ယႃႇပေလၢတ်ႈ ယႃႇပေႁဵတ်းဝႃႈ။ မိူၼ်ၼင်ႇႁဝ်းဝႃႈ ပိူင်တႅၵ်ႈမၼ်း ဢၵုသူဝ်ႇမႂ်ႇ ဢၼ်ဝႃႈၼၼ်ႉ ၵူႈပွၵ်ႈတႄႉ ႁဝ်းႁႅမ်ဝူဝ်း ႁႅမ်ၵႂၢႆး ႁႅမ်ပႃ ႁႅမ်တူဝ်သွင်တိၼ်သီႇတိၼ် ႁႅမ်တူဝ်ဢၼ်မၼ်းမီးတိၼ်ၼၼ်ႉ။ ၵမ်းၼႆႉတႄႉ ႁဝ်းသမ်ႉတေၶိုင်ပွင်ၵၢၼ် ႁဝ်းဢမ်ႇပႆႇယၢမ်ႈႁႅမ်ၶႃႈတူၺ်း ၵူၼ်းၼႆႉ ပေႃးၶႃႈတူၺ်း ႁႅမ်တူၺ်း တေပဵၼ်ႁိုဝ် ဢၼ်ဝႃႈ ပေႃးႁွင်ႉဝႃႈ ဢၵုသူဝ်ႇမႂ်ႇ ဢၼ်ၼႆႉ ယႃႇပေႁဵတ်းလႃးလႃးဝႃႈ။ မိူၼ်ၼင်ႇႁဝ်းယၢမ်ႈလၵ်ႉဢိတ်းလၵ်ႉဢွတ်း ၸိူဝ်းၼၼ်ႉ ပေႃးၺႃးမိူဝ်ႈႁဝ်းၵႂႃႇဝိတ်းၽၵ်းဝိတ်းယိူဝ်ႈႁႃႉ ဢဝ်ၶွင်တႂ်ႈၶွင်ၼိူဝ်ႁႃႉ ပေႃးၺႃးမိူဝ်ႈပိူၼ်ႈႁၼ် ပိူၼ်ႈသမ်ႉႁွင်ႉဝႃႈၸူၼ်ၼၼ်ႉၼႃႇ။ ပေႃးၺႃးမိူဝ်ႈပိူၼ်ႈႁၼ် ပိူၼ်ႈသမ်ႉႁွင်ႉၵူၼ်းလၵ်ႉၼၼ်ႉၼႃႇ။ ၵမ်းၼႆႉတႄႉ ႁဝ်းယၢမ်ႈဢဝ်ဢိတ်းဢဝ်ဢွတ်းၵူၺ်း ၵမ်းၼႆႉႁဝ်းတေၵႂႃႇပူၼ်ႉပၢၼ်ႇၵွၼ်ႇ ႁဝ်းတေၵႂႃႇၸူၼ်ပၢၼ်ႇ ႁဝ်းတေၵႂႃႇၸူၼ်ထၼႃးၶၢၼ်းၵွၼ်ႇ။ ဢၼ်ၼႆႉပွင်ႇဝႃႈ ဢၵုသူဝ်ႇမႂ်ႇၼၼ်ႉၼႃႇ။ ဢၼ်မၼ်းယႂ်ႇႁႅင်းၼၼ်ႉၼႃႇ။ ၵမ်းၼႆႉ ႁဝ်းပႅတ်ႉၼႆႉ ၵူႈပွၵ်ႈၼႆႉ ႁဝ်းပႅတ်ႉလုၵ်ႈပႅတ်ႉလၢၼ်ၵူၺ်း ပႅတ်ႉပိူၼ်ႈၵူၺ်း။ ၵမ်းၼႆႉ ၵဝ်တေၵႂႃႇပႅတ်ႉမုၼ်ၸဝ်ႈၵွၼ်ႇ၊ ၵဝ်တေၵႂႃႇပႅတ်ႉၶုၼ်မိူင်းၵွၼ်ႇ။ ဢၼ်ႁဝ်းဢမ်ႇယၢမ်ႈပႅတ်ႉၼႆႉ ႁဝ်းတေၸၢမ်းပႅတ်ႉတူၺ်းလူးၼႆ။ ဢၼ်ၸိူဝ်းၼႆႉၵေႃႈ ႁဝ်းဝႃႈ ဢၵုသူဝ်ႇမႂ်ႇၼႆႉ ယႃႇပေႁဵတ်း ယႃႇပေဝူၼ်ႉ ယႃႇပေလၢတ်ႈလႃးဝႃႈ။ ပေႃးပဵၼ်ၼၼ်ၵွၼ်ႇဝႃႈ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ဢၼ်ႁဝ်းမႃးႁဵတ်းၵၢၼ်ယူႇ ၵၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈ ၵုသူဝ်ႇမႂ်ႇ။ ၵုသူဝ်ႇ တႃႇတေလႆႈမၵ်ႉလႆႈၽူဝ်ႇ။ ပေႃးဝႃႈမၼ်းပဵၼ်ၵုသူဝ်ႇၵဝ်ႇၼႆတႄႉ ပေႃးႁဝ်းယၢမ်ႈႁဵတ်းမႃးတႄႉ ႁဝ်းၵႂႃႇၸွမ်းၽြႃးမူတ်းယဝ်ႉဢႃႈ၊ ႁဝ်းဢမ်ႇမႃးၵိုတ်းၶၢင်ႉဝႆႉၸိူင်ႉၼႆဢႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းလႄႈ ၸင်ႇတေဝႃႈ ႁွင်ႉဝႃႈမၼ်းပဵၼ်ၵုသူဝ်ႇမႂ်ႇ။ တိုၵ်ႉတီႈၵမ်းလိုၼ်းသုတ်းမႃးၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉလီလၢတ်ႈလီႁဵတ်းလီမႃးၼၼ်ႉၼႆႉ ၵေႃႈၶိုၵ်ႉၵိုတ်းဝႆႉၸွမ်းတူဝ်ႁဝ်းသေသေဝႃႈ။ ၶႅၼ်းတေႃႈ တေဢဝ်ဢၵုသူဝ်ႇမႃးဝူၼ်ႉဝႃႈ။ ၸင်ႇဝႃႈ ပေႃးႁဝ်းမႃးႁဵတ်းၵၢၼ်တြႃး ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈမႃး ဢလူဝ်း မိူဝ်ႈၵူႈပွၵ်ႈၼႆႉ ၵဝ်လႆႈႁဵတ်းဢၼ်ၼႆႉဝႆႉဢေႃႈ၊ ၵဝ်လႆႈႁႅမ်ဢၼ်ၼႆႉဝႆႉဢေႃႈ၊ ၵဝ်လႆႈပႅတ်ႉပိူၼ်ႈဝႆႉဢေႃႈ၊ ၵဝ်လႆႈႁဵတ်းႁင်းပိူၼ်ႈဝႆႉဢေႃႈ၊ ၵဝ်လႆႈဢဝ်မဵဝ်းၼႆႉမဵဝ်းၼႆႉတၢႆဢေႃႈ ၼႆ ယႃႇပေဢဝ်မႃးဝူၼ်ႉဝႃႈ။ တင်းပိုၵ်းတင်းမူတ်းတင်းသဵင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်မၼ်းၸဵပ်းမၼ်းၵႅၼ်ႇၵေႃႈ မၼ်းပဵၼ်ထၢတ်ႈလူမ်းၵူၺ်း၊ ဢၼ်ၸဵပ်းၵႅၼ်ႇတူင်ႉတွၼ်ႇၼႆႉ သၢၼ်ႇသၼ်ႇဝႆၶူမ်းတႆႇၼႆႉ ဢၼ်မႆႈဢၼ်ၵတ်းၵေႃႈ ပဵၼ်ထၢတ်ႈၾႆးၵူၺ်း၊ ဢၼ်ၼၵ်းဝဝ်ဢွၼ်ႇၶႅင်ၵေႃႈ ပဵၼ်ထၢတ်ႈလိၼ်ၵူၺ်း၊ ဢၼ်ၸပ်းယၢႆႈၸိုမ်းယွတ်ႇၵေႃႈ ပဵၼ်ထၢတ်ႈၼမ်ႉၵူၺ်း။ ဢၼ်ၼႆႉ ႁဝ်းဢဝ်ၶၼ်ႇထႃႇႁႃႈပိူင်ၼႆႉ ယုၵ်ႉလုၵ်ႉပၼ်ၽြႃး တြႃး သင်ႇၶႃႇယဝ်ႉၵေႃႈ ဢၵုသူဝ်ႇၼႆႉ မၼ်းတေၵွႆႈၵွႆႈႁၢႆၵႂႃႇ။ ဢၵုသူဝ်ႇၼၼ်ႉ ပိူင်လူင်မၼ်းၼႆႉ ႁဝ်းလူဝ်ႇဢဝ်ဢၵုသူဝ်ႇၼၼ်ႉၼႃႇ ၶိင်းသိမ်းပႅတ်ႈလွင်ႈဢတၢင်းဢၵုသူဝ်ႇ ပိူၼ်ႈႁွင်ႉဝႃႈ ၵၢမ်ႇလမ်ၼၼ်ႉ ၼႆႉ ၵၢၼ်တႃႇတေထိင်း တႃႇတေမူတ်းၵမ်လႆႈ မူတ်းဝိပႃႇၵဝူတ်ႈလႆႈၼၼ်ႉၼႆႉ ႁဝ်းတေလႆႈပိၵ်ႉဢပႄႇသီႇၽုမ်ႇမိ ၼႂ်းတုၵ်ႉၵတိပုင်ႇသီႇၼၼ်ႉ သတ်းတိရိတ်ႉသၢၼ်ႇ ပေႇတ ဢသုရၵၢႆႇ ၼႃႇရၢႆးၼၼ်ႉ။ ၵူၺ်းၵႃႈ တႃႇတေပိၵ်ႉမၼ်းလႆႈၼႆႉ ႁဝ်းတေလႆႈၶၢမ်ႇတုၵ်ႉၶ ၶၢမ်ႇၸဵပ်း ယႃႇပေၵူဝ်ၸဵပ်း။ ပေႃးၵူဝ်ၸဵပ်းၵေႃႈ ၵူဝ်တြႃး၊ ၵူဝ်တုၵ်ႉၶၵေႃႈ ပွင်ႇဝႃႈၵူဝ်တြႃး။ ပေႃးဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၵေႃႈ ပွင်ႇဝႃႈဢမ်ႇၵူဝ်တြႃး၊ တေလႆႈႁၼ်တြႃး။ ပေႃးႁၼ်တြႃးၵေႃႈ ႁၼ်ၽြႃး။ ပေႃးႁဝ်းၶၢမ်ႇလႆႈၵေႃႈ တီႈတႄႉၵေႃႈ မၼ်း 2 ၸူဝ်ႈမူင်းၵူၺ်းလူး၊ မၼ်းၵေႃႈႁိုဝ်လူး ပေႃးႁဝ်းပွင်ႇတႄႉ 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်းလူး၊ ပေႃးႁဝ်းႁဵတ်းတႄႉၵေႃႈ မၼ်းၵေႃႈမူတ်းတႄႉ။ ၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇဢမ်ႇလီၼၼ်ႉ ၵၢမ်ႇလမ်ၼၼ်ႉ ၸင်ႇဝႃႈ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ႁဝ်းယႃႇပေဢဝ်မႃးဝူၼ်ႉၸဵၼ်းၸႃးသင်ဝႃႈ လွင်ႈတၢင်းဢၼ်ဢမ်ႇလီၼၼ်ႉ။ ယဝ်ႉၵေႃႈ ႁႂ်ႈတိုၼ်ႇယူႇၵပ်းပတ်ႉၸုပၼ်ႇၼႆဝႃႈ။ လွင်ႈတၢင်းၼႃႈၵေႃႈ ယႃႇပေၵႂႃႇဝူၼ်ႉမၼ်း၊ လွင်ႈတၢင်းလင်ၼၼ်ႉၵေႃႈ ယႃႇပေဝူၼ်ႉလႃးလႃးဝႃႈ။ ဢၼ်မိူဝ်ႈလဵဝ် ႁဝ်းႁဵတ်းသင်ယူႇၼႆႉ ႁဝ်းၶဝ်ႈၸႂ်ဝႃႈ ဢၵုသူဝ်ႇၼႆႉ ၵဝ်တေပွႆႇၽႃႈဝၢင်းပႅတ်ႈသဵင်ႈသဵင်ႈဢႃႈ၊ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ ၵဝ်တေၶတ်းၸႂ်ႁဵတ်းလွင်ႈတၢင်းၵုသူဝ်ႇၵူၺ်း။ ၵုသူဝ်ႇၵဝ်ႇၵေႃႈ တေပႂ်ႉပႃးၸွမ်းၵႂႃႇ၊ ဢၼ်ၵဝ်ယၢမ်ႈႁဵတ်းၵေႃႈ ၵဝ်တေႁဵတ်းၵႂႃႇ ပေႃးမၼ်းပဵၼ်လွင်ႈတၢင်းလီ။ ဢမ်ႇၼမ်ၵေႃႈၵႄႇ၊ ၵဝ်ယၢမ်ႈလူႇၵေႃႈ ၵဝ်တေလူႇၵႂႃႇ၊ ၵဝ်ယၢမ်ႈဢဝ်သိၼ်ၵေႃႈ ၵဝ်တေဢဝ်သိၼ်ၵႂႃႇ၊ ၵဝ်ယၢမ်ႈႁဵတ်းသမထၽႃႇဝၼႃႇၼႆၵေႃႈ တေပႂ်ႉၸွမ်းယူႇ ၵႂႃႇသေႇသေႇ။ မိူဝ်ႈၶိင်ႇလႂ်ၶၢဝ်းယၢမ်းလႂ်လႄႈ မၼ်းသၢင်ႇထုၵ်ႇၵေႃႈ ႁႂ်ႈမၼ်းၵိုၵ်း ၸွမ်းတူဝ်ၸွမ်းၸႂ်ႁဝ်းယူႇသေႇသေႇ ၼႂ်းပတ်ႉၸုပၼ်ႇၽွင်းယၢမ်းလဵဝ်ၼၼ်ႉ။ ဢမ်ႇၼၼ်ၵေႃႈ ၵၢၼ်ဝိပသ်သၼႃႇၵေႃႈ ႁဝ်းၵေႃႈတေၶတ်းၸႂ်မိူဝ်ႈလႂ်မိူဝ်ႈၼၼ်ႉ ႁႂ်ႈပေႃးထိုင်တီႈထိုင်တၢင်း။ ဢၼ်လႆႈဢမ်ႇလႆႈ ၼႆႉမၼ်းပဵၼ်လွင်ႈယႂ်ႇ။ ပေႃးႁဝ်းမီးၸႂ်ၸိူင်ႉၼႆ ၼႆတိုၼ်ႇႁူႉယူႇၵပ်းပတ်ႉၸုပၼ်ႇ ႁဝ်းဢမ်ႇဝူၼ်ႉလွင်ႈတၢင်းဢၵုသူဝ်ႇတင်းသဵင်ႈ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ တုၸရိူၵ်ႈ 10 ပိူင်ၼၼ်ႉ ႁဝ်းတေဢမ်ႇဢဝ်မႃးဝူၼ်ႉမႃးလၢတ်ႈမႃးႁဵတ်းထႅင်ႈယဝ်ႉဢႃႈ။ တုၸရိူၵ်ႈ 10 ပိူင်ၼၼ်ႉ ပဵၼ်ႁိုဝ်လႃႇ။ ၸႂ်တီႈဢၼ်ႁဝ်းဝူၼ်ႉၼၼ်ႉ ႁၼ်ပိူၼ်ႈမီး ၶႂ်ႈလႆႈ၊ လေႃးၽၶႂ်ႈလႆႈ၊ သွင်မႃးသမ်ႉ ၼႃႇလူဝ်ႇပိူၼ်ႈ ၶႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈပိူၼ်ႈတၢႆ ဝူၼ်ႉၼႂ်းၸႂ်ၵူၺ်းၼႃႇ။ ဢမ်ႇယုမ်ႇယမ်ဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ ဢမ်ႇယုမ်ႇ။ ဢၼ်ၼႆႉႁွင်ႉဝႃႈ ၸႂ်ဝူၼ်ႉဢမ်ႇလီသၢမ်ပိူင်၊ တၢင်းလၢတ်ႈဢမ်ႇလီသၢမ်ပိူင်ၼႆႉ လၢတ်ႈၵႂၢမ်းပႅတ်ႉၵႂၢမ်းလႅၼ် ၼိုင်ႈ လၢတ်ႈၵႂၢမ်းၶႃႉၶၢႆ ဢဝ်ၵႂၢမ်းတၢင်းၼႂ်း ဢွၵ်ႇၵႂႃႇတၢင်းၼွၵ်ႈ၊ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း ႁွင်ႉဝႃႈ သေႃးသူၼ်းၼၼ်ႉၼႃႇ။ သၢမ်မႃးၼႆႉ လၢတ်ႈၵႂၢမ်းႁၢႆႉၵႂၢမ်းၸၢမ်း ၵႂၢမ်းတႄႉၸႂ်ႈ သဵင်မၼ်းၸႂ်ႈၼၼ်ႉၼႃႇ။ ဢၼ်ၼႆႉသၢမ်။ ၵေႃႈၼႆႉသီႇမႃး လၢတ်ႈၵႂၢမ်းပဝ်ႇၽၢင်ဝႃႈ မီးၼမ်ႉမီးတူဝ်ဝႃႈ လၢတ်ႈလဵၼ်ႈလၢတ်ႈလေႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ဝၸီႇတုၸရိူၵ်ႈသီႇၼင်ႇၵဝ်ႇဝႃႈ။ ၵေႃႈၼႆႉ ၵႃႇယတုၸရိူၵ်ႈသၢမ်ၼႆႉ ဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ၶူဝ်းၶွင်ပိူၼ်ႈ ၵူတ်ႉၽူဝ်ၵူတ်ႉမေးပိူၼ်ႈ ၸိူဝ်းၼႆႉၼႆႉ ဢၼ်ၼႆႉဢႃႈ ၼႂ်းတုၸရိူၵ်ႈ 10 ပိူင် 10 ပႃးၼႆႉ ၼႂ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မိူဝ်ႈၽွင်းယၢမ်း မိူဝ်ႈလႂ်ၵေႃႈယဝ်ႉ ႁဝ်းယႃႇပေၵႂႃႇဝူၼ်ႉ ႁဝ်းယႃႇပေၵႂႃႇလၢတ်ႈ ႁဝ်းယႃႇပေၵႂႃႇႁဵတ်းဝႃႈ ႁႂ်ႈတိုၼ်ႇႁူႉတူဝ်ဝႆႉသေႇသေႇဝႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉ တႃႇတေပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၵေႃႈ တႃႇတေပဵၼ်ၼမ်ၵေႃႈ ပဵၼ်ၵႄႇဝႃႈ။ တႃႇဢသၢၵ်ႈတေပွတ်းၵေႃႈ သမ်ႉယၢဝ်းဝႃႈ။ ၵူၼ်းႁဝ်းၼႆႉ ပေႃးၸႂ်တူၵ်းယဝ်ႉၼႆ ဢသၢၵ်ႈပွတ်းဢႃႈ။ ပေႃးၸႂ်တူၵ်းယဝ်ႉၼႆ ၵိၼ်သင်ၵေႃႈ ဢမ်ႇၶႂ်ႈဝၢၼ်ၼႃႇလူး။ ၵွပ်ႈပိူဝ်ႈႁဝ်းသမ်ႉၵႂႃႇဝူၼ်ႉလွင်ႈတၢင်းလင်ဝႃႈ ဢေႃႈ ၵဝ်လႆႈႁဵတ်းၽိတ်းမဵဝ်းၼၼ်ႉလူး ၽိတ်းမဵဝ်းၼႆႉလူး။ ၵူၼ်းႁဝ်းၼႆႉ မၼ်းႁဵတ်းၽိတ်းမီးၵေႃႈ တွၼ်ႈၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉသၢင်ႈပႃႇရမီႇ တိုၵ်ႉပဵၼ်ၼေႃႇဢလွင်းယူႇၵေႃႈ ယင်းတိုၵ်ႉၽိတ်းယူႇၼႃႇ။ ဢၼ်ႁဝ်းၼႆႉ သမ်ႉတေၶႃႈလႃႇႁင်းလႃႇ။ ႁဝ်းဢၼ်ပဵၼ်ၼႆႉ ဢမ်ႇမီးတီႈ၊ ဢၼ်ႁဝ်းဢမ်ႇၵိူတ်ႇၼႆႉ ဢမ်ႇမီးတီႈလူး။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ လွင်ႈတၢင်းလင်ပူၼ်ႉမႃး ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉ ႁဝ်းယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း။ ဢဝ်လိုမ်း ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ပေႃးႁဝ်းၶႂ်ႈဢသၢၵ်ႈယၢဝ်း ၶႂ်ႈယူႇလီ ပေႃးႁဵတ်းၸိူင်ႉၼၼ်ၼႆၵေႃႈ ဢသၢၵ်ႈႁဝ်းၵေႃႈတေယၢဝ်းဝႃႈ ပၢႆးယူႇလီၵေႃႈတေမီးဝႃႈ ႁဝ်းတိုၼ်ႇႁူႉတူဝ်ဝႆႉသေႇသေႇဝႃႈ။ ဢၼ်ၼႆႉမၼ်းမီး တီႈၸဝ်ႈဢႃႇၼၼ်ႇတႃႇ ယၢမ်ႈထၢမ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းလႄႈ မၼ်းၸဝ်ႈၵေႃႈဝႃႈၸိူင်ႉၼၼ်ၼႃႇ ယႃႇပေဝူၼ်ႉတၢင်းလင် ယႃႇပေဝူၼ်ႉလွင်ႈတၢင်းၼႃႈ ႁႂ်ႈတိုၼ်ႇႁူႉယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်။ ၸႂ်ဢၼ်တေဝူၼ်ႉယူႇမိူဝ်ႈလဵဝ် တီႈဢၼ်လၢတ်ႈယူႇမိူဝ်ႈလဵဝ် တီႈဢၼ်ႁဵတ်းယူႇမိူဝ်ႈလဵဝ်ၼႆႉ ယႃႇပေမၼ်းပႃးဢၵုသူဝ်ႇ ႁႂ်ႈမၼ်းပဵၼ်ၵုသူဝ်ႇ ႁႂ်ႈမၼ်းပဵၼ်လွင်ႈတၢင်းလီ ႁႂ်ႈမၼ်းပဵၼ်ၵၢမ်ႇၶၢဝ်ဝႆႉ ယႃႇပေမၼ်းပဵၼ်ၵၢမ်ႇလမ်မၼ်း။ ပေႃးပဵၼ်ၸိူင်ႉၼၼ်ၼႆ ဢသၢၵ်ႈၵေႃႈယၢဝ်းဝႃႈ ပၢႆးယူႇလီၵေႃႈၶႅမ်ႉဝႃႈ ပဵၼ်သင်ငၢႆႈငၢႆႈဝႃႈ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းယႃႇပေၵႂႃႇဝူၼ်ႉ လွင်ႈတၢင်းလင်ပူၼ်ႉမႃး ႁဝ်းလႆႈႁဵတ်းသင်ဝႆႉ ႁဝ်းလႆႈႁဵတ်းႁင်းႁိုဝ်ၸိုဝ်ႈၸိုဝ်ႈဝႆႉၼႆၵေႃႈ မၼ်းယဝ်ႉသုတ်းသဵင်ႈၵႂႃႇယဝ်ႉ။ ဢၼ်လမ်ႇလွင်ႈမၼ်း မိူဝ်ႈၽွင်းယၢမ်းၶၢဝ်းယၢမ်းလဵဝ်ၼႆႉ ဢၼ်ႁဝ်းထုၵ်ႇလီႁၼ်ၼႆႉ မၼ်းလူဝ်ႇႁၼ်တြႃး လူဝ်ႇႁၼ်ၸဵပ်း ႁၼ်တုၵ်ႉၶ ယဝ်ႉၵေႃႈ ႁဝ်းလူဝ်ႇမေႃယွမ်းႁပ်ႉမၼ်းၵူၺ်း ႁဝ်းဢမ်ႇလူဝ်ႇပၢႆႈမၼ်းၵူၺ်း။ ပေႃးႁဝ်းဝူၼ်ႉၸိူင်ႉၼၼ်ၼၼ်ႉ ဢႃႇယုင်ႇဢၼ်ဝႃႈၼၼ်ႉ ၼိမိတ်ႈၼႆႉ မၼ်းၵိူတ်ႇ။ ပေႃးႁဝ်းၵႂႃႇဝူၼ်ႉဝႃႈ ၵဝ်ၸဵပ်းဢၼ်ၼႆႉလူး ၵွပ်ႈပိူဝ်ႈၵဝ်လႆႈႁဵတ်းဢၼ်ၼၼ်ႉဢၼ်ၼႃႈဝႆႉယဝ်ႉၼႆ ပေႃးဝႃႈထၢမ်ဝႃႈ မၼ်းပျႃးႁဝ်းႁႃႉၼႆ ဢၵုသူဝ်ႇၵၢမ်ႇ မၼ်းၵေႃႈမႃးပဵၼ်ပွၵ်ႈပဵၼ်ၵမ်း။ ဢၼ်ၼၼ်ႉမၼ်းလီၵူဝ်ၼႃႇ လီၵူဝ်ၸိူင်ႉႁိုဝ်ၼႆ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆၸိုင် ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝေႇတၼႃႇ ပဵၼ်ဢၵျွင်းမၼ်းၼႃႇ ပဵၼ်ႁဵတ်ႇမၼ်းၼႃႇ။ ပေႃးပဵၼ်ႁဵတ်ႇဝေႇတၼႃႇၵိူတ်ႇၶိုၼ်ႈ ၵွပ်ႈပိူဝ်ႈတုၵ်ႉၶဝေႇတၼႃႇၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႃႇ။ ပေႃးတုၵ်ႉၶဝေႇတၼႃႇၵိူတ်ႇမႃးယဝ်ႉၵေႃႈ တၼ်ႇႁႃႇ ၶႂ်ႈႁႂ်ႈမၼ်းႁၢႆၼၼ်ႉၼႃႇ ဢၼ်မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ၶႂ်ႈႁႂ်ႈမၼ်းႁၢႆ ၶႂ်ႈႁႂ်ႈမၼ်းပဵၼ်ၼႆ။ မၼ်းမီးလၢႆသၢမ်သႅၼ်ပိူင်လူး ၵမ်းၶိုၼ်ႈတၢင်းႁူဝ် ၵမ်းၶိုၼ်ႈတၢင်းၶႃ ၵမ်းၶိုၼ်ႈတၢင်းတွင်ႉ ၵမ်းၶိုၼ်ႈတၢင်းၵူၼ်ႈ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉၽိတ်းယဝ်ႉၵေႃႈ ၵႂႃႇၵမ်းလဵဝ် လၢႆးမၼ်း။ ၵွပ်ႈပိူဝ်ႈဝေႇတၼႃႇလႄႈတၼ်ႇႁႃႇ ၼႂ်းၵၢင်ၵႄႈၼႆႉ ပေႃးႁဝ်းဢမ်ႇမေႃတတ်းၼႆၼႆႉ မၼ်းၵႂႃႇၵမ်းလဵဝ်ဢႃႈ။ ပေႃးတၼ်ႇႁႃႇၵိူတ်ႇယဝ်ႉ ဢုပႃႇတၢၼ်ႇၼႆႉၵိူတ်ႇၵမ်းလဵဝ်။ ဢုပႃႇတၢၼ်ႇၼႆႉ ပွင်ႇဝႃႈၸႂ်ၸပ်းဢႃႈ။ ၸႂ်ၸပ်းဢၼ်ဝႃႈၼႆႉ ပဵၼ်ၸႂ်ဢၵုသူဝ်ႇ မၼ်းၵိူတ်ႇၶိုၼ်ႈ။ မၢင်ပွၵ်ႈႁဝ်းၸႂ်ၸပ်းႁိူၼ်း ၸႂ်ၸပ်းလုၵ်ႈ ၸႂ်ၸပ်းလၢင်း ၸႂ်ၸပ်းႁႆႈ ၸႂ်ၸပ်းသူၼ်။ မိူဝ်ႈမၼ်းပဵၼ်ၸိူင်ႉၼၼ်ၼၼ်ႉၼႆႉ မိူဝ်ႈတၼ်ႇႁႃႇၵိူတ်ႇၶိုၼ်ႈမႃးယဝ်ႉၼႆႉ ဢုပႃႇတၢၼ်ႇ မိူဝ်ႈႁဝ်းယင်းတိုၵ်ႉမီးဢုပႃႇတၢၼ်ႇၼၼ်ႉ တိုၼ်းဢုပႃႇတၢၼ်ႇၼႆႉလႄႈ တိုၼ်းလေႃးၽၼႆႉ မၼ်းၵိူတ်ႇႁႃႉၼႆႉ ပေႃးဝႃႈမၼ်းၵိူတ်ႇလူၺ်ႈလွင်ႈလေႃးၽ ၸႂ်တိတ်းႁႆႈ တိတ်းသူၼ် တိတ်းၼႃး ၸႂ်တိတ်းႁေႃ တိတ်းႁိူၼ်း ၸႂ်တိတ်းလုၵ်ႈ တိတ်းလၢင်း ၼႆႉၵေႃႈ ပိူဝ်ႈလေႃးၽ ပဵၼ်ဢၵျွင်းမၼ်းၼႆႉလႄႈ ပေႃးယဝ်ႉယူႇယူႇ ပေႃးၸႂ်ႁဝ်းၶၢတ်ႇၵႂႃႇၼႆႉ ၵေႃႈပိူဝ်ႈဝႃႈ တၢႆလူၺ်ႈလွင်ႈလေႃးၽ တႄႉဝႃႈ မၼ်းမေႃပဵၼ်ပဵၵ်ႉတႃႇၼၼ်ႉလႄႈ။ မၢင်ပွၵ်ႈ ႁၼ်တၢႆလူၺ်ႈလွင်ႈမေႃးႁၼႆႉ ႁၼ်ၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉလႄႈ။ မၢင်ပွၵ်ႈ ၸႂ်တိတ်းၼႃးၼႆႉ ပေႃးတၢႆၵႂႃႇ မၢင်ပွၵ်ႈၵေႃႈ ပဵၼ်ငူးယူႇၸွမ်းၼႃး၊ မၢင်ပွၵ်ႈၵေႃႈ ပဵၼ်ၼူၵ်ႉယူႇၸွမ်းၼႃး၊ မၢင်ပွၵ်ႈၵေႃႈ ပဵၼ်ပႃပဵၼ်ႁွႆယူႇၸွမ်းၼႃးၼၼ်ႉၼႃႇ။ ၵေႃႈၼႆ ပေႃးၸႂ်တိတ်းႁိူၼ်း ႁိူၼ်းပႆႇယဝ်ႉ ယူႇယူႇ ပေႃးတၢႆလူၺ်ႈလွင်ႈမေႃးႁၼႆႉ ၵေႃႈပဵၼ်ၸွၵ်းႁိူၼ်းႁႃႉ ပဵၼ်တုၵ်ႉၵႄႇႁႃႉ ပဵၼ်မူတ်ႉပူၵ်ႇမူင်ႈမႅင်း ပဵၼ်ၼူၵ်ႉယူႇၸွမ်းႁိူၼ်းႁႃႉ ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ၸၢင်ႈပဵၼ်ၼႃႇ။ ၵေႃႈၼႆ ၸႂ်တိတ်း မႆႈၸႂ်လုၵ်ႈပူၼ်ႉတီႈ မႆႈၸႂ်လၢၼ်ပူၼ်ႉတီႈ ဢလူဝ်း လုၵ်ႈၵဝ်ၵေႃႈ ဢမ်ႇပႆႇပေႉတူဝ်တိူဝ်ႉ ပေႃးဢမ်ႇမီးၵဝ်ၼႆၵေႃႈ ၶဝ်တေဢမ်ႇယူႇလွတ်ႈလႆႈယဝ်ႉၼႆ ၸႂ်တိတ်းလုၵ်ႈၵမ်းၼႆႉ။ မိူဝ်ႈႁဝ်းယင်းတိုၵ်ႉပဵၼ်ၼၼ်ႉယူႇၵေႃႈ ႁဝ်းၵေႃႈဝႃႈ ပေႃးၵဝ်တၢႆမႃးတႄႉ ၵဝ်တေဢမ်ႇၵႂႃႇၵိူတ်ႇတီႈလႂ်ဢႃႈ၊ ၵဝ်တေမႃးၵိူတ်ႇတီႈမႂ်းၵူၺ်းၼႃႇ၊ ၵဝ်ဢမ်ႇၵႂႃႇတၢင်းလႂ်ၵူၺ်းၼႆ။ ၵမ်းၼႆႉ လုၵ်ႈႁဝ်းၼႆႉ ယင်းဢမ်ႇပႆႇတႄႇၼႃႈႁိူၼ်းတူဝ်လူး၊ ႁဝ်းတေၵႂႃႇၵိူတ်ႇၸိူင်ႉလႂ်ၼၼ်ႉ။ ၵမ်းၼႆႉ ႁဝ်းလဵင်ႉမႃလဵင်ႉမႅဝ်းဝႆႉယူႇၸွမ်းႁိူၼ်းၼႆႉ ၵႂႃႇလၼ်ႇၶဝ်ႈတွင်ႉမႃတွင်ႉမႅဝ်းပႅတ်ႈ ၸိူင်ႉၼႆၵေႃႈမီး။ ဢၼ်ၼႆႉၵေႃႈ မၼ်းလီၵူဝ်ၼႃႇ၊ ၵွပ်ႈပိူဝ်ႈပိုင်ႈဢိင်ၼိူဝ်သေ ဢမ်ႇၶၢမ်ႇလႆႈဝေႇတၼႃႇၼႆႉ ပဵၼ်ဢၵျွင်းမၼ်းၼႃႇ၊ ဢမ်ႇ ၶၢမ်ႇလႆႈၸဵပ်းလႄႈ။ ပေႃးမၼ်းၶၢမ်ႇၵေႃႈ တၼ်ႇႁႃႇၼႆႉၵိူတ်ႇ၊ ပေႃးတၼ်ႇႁႃႇၵိူတ်ႇယဝ်ႉ ဢုပႃႇတၢၼ်ႇၼႆႉ ႁဵတ်းၵၢၼ်ၵမ်းလဵဝ်ဢႃႈ။ ပေႃးဢုပႃႇတၢၼ်ႇႁဵတ်းၵၢၼ်ယဝ်ႉၼႆၵေႃႈ ၵၢမ်ႇမၼ်းဝႃႈၼႆႉ ၵိူတ်ႇၶိုၼ်ႈၵမ်းလဵဝ်၊ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ႁွင်ႉဝႃႈ ၵၢမ်ႇလမ် ၵၢမ်ႇၶၢဝ် ယဝ်ႉၵေႃႈ ၵၢမ်ႇသႂ် မီးယူႇသၢမ်ၵၢမ်ႇ။ ၵၢမ်ႇတူဝ်ၼႆႉ မၼ်းၽုတ်းဢွၵ်ႇမႃးၵမ်းလဵဝ်။ ဢၵုသူဝ်ႇၵၢမ်ႇမၼ်းဝႃႈၼၼ်ႉ ပေႃးမိူဝ်ႈမၼ်းၸဵပ်းဝေႇတၼႃႇ ထိုင်ဢူၵ်းထိုင်ၸႂ်မၼ်းၼႆႉ ႁဝ်းသမ်ႉၶုၵ်းၸႂ်လႆႈသင်ဢႃႈ။ ၵမ်းၼႆႉ ၵႂႃႇၶုၵ်းၸႂ်လႆႈ ဢၼ်ႁဝ်းလႆႈႁဵတ်းၽိတ်း ဢိတ်းဢွၼ်ႇဢွၼ်ႇ ဢီႈဢီႈၵူၺ်း။ ဢလူဝ်း ၵဝ်လႆႈႁဵတ်းၽိတ်းဢၼ်ၼၼ်ႉဝႆႉလူး၊ လႆႈႁဵတ်းၽိတ်းဢၼ်ၼႆႉဝႆႉလူး။ ၸႂ်ၼႆႉ ပဵၼ်ၵဝ်ႇသဝ်ႈဝဝ်းမွင်ဢႃႈ။ တိုင်ၵေႃႈ ၸႂ်တေႃးသၵေႃႈ ႁင်းမၼ်းၼႆႉ၊ ၸႂ်ဢၵုသူဝ်ႇၵေႃႈ ၵိူတ်ႇၶိုၼ်ႈၵေႃႈ ႁင်းမၼ်းၼႆႉ။ ယူႇယူႇၼႆႉ တၢင်းၵႂႃႇႁဝ်းၼႆႉ မၼ်းၵႂႃႇတၢင်းလီဢႃႈ။ ပေႃးပဵၼ်ၸိူင်ႉၼၼ်ၼႆႉ ပေႃးဢၵုသူဝ်ႇၵိူတ်ႇၶိုၼ်ႈမႃးၼႆႉ ႁူႉဝႃႈမၼ်းတေတူၵ်းလူင်း ၸၼ်ႉတီႈဢၼ်တၢမ်ႇသုတ်းၼၼ်ႉၼႃႇ။ မၼ်းလီၵူဝ်ၼႃႇ ၸႂ်ႁဝ်းၼႆႉၼႆႉ။ ဢၵုသူဝ်ႇၵၢမ်ႇၼႆႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈၵူၺ်းၼႃႇ၊ မၼ်းဢွၼ်ႁဝ်းၶိုၼ်ႈတၢင်းၼိူဝ်လႆႈလူး။ ႁွင်ႉဝႃႈ ၵၢမ်ႇလမ်။ ၵၢမ်ႇလမ်ၼႆႉ ပဵၼ်ၵၢမ်ႇဢပႄႇသီႇၽုမ်ႇမိ။ ၵၢမ်ႇၶၢဝ်ၼႆႉ ႁႂ်ႈပဵၼ်ၵူၼ်းပဵၼ်ၽီ၊ ၵၢမ်ႇဢမ်ႇၶၢဝ်ဢမ်ႇလမ် ႁႂ်ႈပဵၼ်သၢင်ဢႃႈ။ ပေႃးဢၵုသူဝ်ႇၵၢမ်ႇၵိူတ်ႇၶိုၼ်ႈမႃးၼႆႉ ပဵၼ်ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ၊ ပိူၼ်ႈႁွင်ႉဝႃႈ ၵၢမ်ႇလမ်ဢၼ်ၼၼ်ႉ။ ၵၢမ်ႇလေႃးၽ တေႃးသ ၵၢမ်ႇမႃႇၼ မေႃးႁၼၼ်ႉ ႁွင်ႉဝႃႈ ၵၢမ်ႇလမ်ၼေႃႈ။ ၵေႃႈၼႆ ပေႃးမိူဝ်ႈမၼ်းပဵၼ်ၸိူင်ႉၼၼ်မႃးၼႆ ႁဝ်းသမ်ႉၶုၵ်းၸႂ်လႆႈ ဢၼ်ႁဝ်းလႆႈလူႇလႆႈတၢၼ်းဝႆႉ၊ ႁဝ်းလႆႈၶုၵ်းၸႂ်လႆႈ ဢၼ်ႁဝ်းလႆႈမီးသိၼ်မီးထမ်းဝႆႉ။ မၼ်းတေမီးၼိုင်ႈပွၵ်ႈၼိုင်ႈၵမ်းၼႃႇ ဢၼ်ႁဝ်းလႆႈ မၢင်ပွၵ်ႈၼႆႉ ႁဝ်းလႆႈလူႇလႆႈတၢၼ်းဝႆႉ ဢိတ်းဢွၼ်ႇ ဢီႈဢီႈၼိုင်ႈဢႃႈ၊ ဢၼ်ႁဝ်းလႆႈပျေႃႇၸႂ် လႆႈလူႇၵႂႃႇၼႆႉ မၼ်းၵေႃႈၸၢင်ႈမီးလူး။ ၼႆႉ ပေႃးၶုၵ်းၸႂ်လႆႈ ၵၢၼ်ၵုသူဝ်ႇၼၼ်ႉမႃးၼႆႉ ႁဝ်းဝႃႈၵၢမ်ႇၶၢဝ်ဢႃႈ။ ႁဝ်းဢမ်ႇၶုၵ်းၸႂ်လႆႈ ႁဝ်းမီးသိၼ်မီးထမ်းၼႆႉၵေႃႈ မၼ်းတေၶိုၼ်းၵိူတ်ႇပဵၼ်ၵူၼ်းႁႃႉ ၼၼ်ႉၵေႃႈ ၵိူတ်ႇပဵၼ်ၽီႁႃႉ ၼၼ်ႉၵေႃႈ မၼ်းတေပေႃႇမႃး။ ၵူၺ်းၵႃႈ မၼ်းယၢပ်ႇၼႃႇ မဵဝ်းၼၼ်ႉ။ ၵေႃႈၼႆ ပေႃးႁဝ်းယၢမ်ႈလႆႈၸၢၼ်ႇဢႃႈ ပေႃးႁဝ်းယၢမ်ႈလႆႈၸၢၼ်ႇဝႆႉ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ႁဝ်းယၢမ်ႈၽိုၵ်းသမထလႄႈ လႆႈၸၢၼ်ႇဝႆႉ။ ပေႃးပဵၼ်ၸိူင်ႉၼၼ်ၵေႃႈ ပေႃးမၼ်းပဵၼ်မႃးၵေႃႈ ဝၢင်းပဵၼ်ဢုပဵၵ်ႉၶႃႇပႅတ်ႈ၊ ယဝ်ႉၵေႃႈ ဢဝ်ဢယုင်ႇၸႂ်ၼႆႉ ၵႂႃႇယူႇတီႈၼိုင်ႈ မၼ်းၵႂႃႇၸွမ်းမၼ်းၼႃႇ၊ ဢၼ်ၸဵပ်းၵေႃႈ ပဵၼ်လွင်ႈၸဵပ်းဢႃႈ။ ပေႃးတၢႆလူၺ်ႈလွင်ႈၸိူင်ႉၼၼ်ၼႆႉ မၼ်းတေၵႂႃႇပဵၼ်သၢင်ၼၼ်ႉ၊ ပဵၼ်ပထမၸၢၼ်ႇၼႃႇ တုတိယၸၢၼ်ႇၼႃႇ တတိယၸၢၼ်ႇၼႃႇ မၼ်းယဝ်ႉတႄႉဝႃႈ မၼ်းလႆႈၸၢၼ်ႇဢၼ်လႂ်။ ၵေႃႈၼႆ ပေႃးဝႃႈ လၢႆးႁဵတ်းၵၢၼ်ဝိပသ်သၼႃႇၼႆႉ သမ်ႉဢမ်ႇၸႂ်ႈၸိူင်ႉၼၼ်၊ မၼ်းတိုၼ်းတတ်းၵၢမ်ႇပႅတ်ႈၵမ်းလဵဝ်ဢႃႈ၊ မၼ်းဢမ်ႇဢဝ်ၵၢမ်ႇ။ ဢၼ်တႃႇတေတတ်းၵၢမ်ႇလႆႈၼႆႉ ပဵၼ်ဝိပသ်သၼႃႇ။ မၼ်းတတ်းတင်ႈတႄႇလႂ်လႃႇၼႆ ပေႃးဝႃႈ ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၼ်ႇဝေႇတၼႃႇ ၵိူတ်ႇၶိုၼ်ႈမႃးယဝ်ႉၼႆ မၼ်းတၼ်းႁႂ်ႈပေႃးၵႂႃႇထိုင်တီႈတၼ်ႇႁႃႇ။ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်မိူၼ်ဢူၵ်းမိူၼ်ၸႂ် မိူၼ်ၼင်ႇဢၼ်ႁဝ်းပဵၼ်မႃးၼႆႉ ဢမ်ႇၸွမ်းၸႂ်မၼ်း၊ တိုၼ်းၶတ်းၵမ်းလဵဝ်ဢႃႈ။ မၼ်းဝႃႈပဵၼ်ၶႃမႂ်း ဢမ်ႇၸႂ်ႈၶႃၵဝ်၊ မၼ်းပဵၼ်ႁူဝ်မႂ်း ဢမ်ႇၸႂ်ႈႁူဝ်ၵဝ်၊ မၼ်းပဵၼ်တူဝ်မႂ်း ဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်ၸႂ်မႂ်း ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်၊ မၼ်းပဵၼ်ၸဵပ်းမႂ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်။ မၼ်းၶတ်းၸိူင်ႉၼႆ။ ပေႃးမၼ်းႁႂ်ႈၼိုင် ႁႂ်ႈၽိုၼ်ႉ ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈပိုတ်ႇတႃ မိုၼ်းတႃ ႁႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်းၼႆၵေႃႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်းသင်။ တၢႆမီးသွင်တၢႆ၊ ပေႃးၵူၼ်းတၢႆ ပဵၼ်ၶုၼ်ၽီၼၢင်းၽီ၊ ပဵၼ်တေႇဝပုတ်ႉ ပဵၼ်တေႇဝတႃႇၼႆႉၼႃႇ ပေႃးတၢင်းပွတ်းဢွၵ်ႇၶူင်းၼႆႉ။ ပေႃးဢတ်ႉတတၢႆ ပဵၼ်ဢရိယႃႇ၊ ၽႂ်တၢႆၵေႃႈ တိုၼ်းမျၢတ်ႈဢႃႈ။ ၵူၼ်းတႄႉ မၼ်းတၢႆ၊ ဢတ်ႉတတေတၢႆ။ လၢႆးႁဵတ်းၵၢၼ်ဝိပသ်သၼႃႇၼႆႉ မၼ်းတၼ်းၵႂႃႇထိုင် ၸႂ်ဢုပႃႇတၢၼ်ႇသင်ဢႃႈ၊ မၼ်းတၼ်းၵႂႃႇထိုင်ၵၢမ်ႇသင်ဢႃႈ။ ၵၢမ်ႇၶၢဝ်ၵေႃႈဢမ်ႇဢဝ်၊ ၵၢမ်ႇလမ်ၵေႃႈဢမ်ႇဢဝ်၊ ၵၢမ်ႇဢမ်ႇၶၢဝ်ဢမ်ႇလမ်ၵေႃႈဢမ်ႇဢဝ်။ မၼ်းၽိုၵ်းတႃႇတေႁဵၼ်းႁူႉယူႇၸွမ်းမၼ်းၵမ်းလဵဝ်ဢႃႈ။ မၼ်းတတ်းတင်ႈတႄႇငဝ်ႈမၼ်းၵမ်းလဵဝ်ၼႃႇ။ လိူဝ်သေၼၼ်ႉၼႆႉ မၼ်းဢမ်ႇၸၢင်ႈတတ်းတင်ႈတႄႇငဝ်ႈ၊ မၼ်းတိုၼ်းလႆၵႂႃႇၵမ်းလဵဝ်ဢႃႈ။ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇၶၢဝ်ဢမ်ႇလမ်ၼၼ်ႉ ၵွပ်ႈပိူဝ်ႈမၼ်းပူၼ်ႉလိူဝ်သေတၼ်ႇႁႃႇၵႂႃႇယဝ်ႉၼႆၵေႃႈ မၼ်းၵေႃႈလၼ်ႇၶဝ်ႈၸူးဢုပႃႇတၢၼ်ႇ။ ၸႂ်ၸပ်းၸႂ်ၸွႆးဢၼ်ဝႃႈၼၼ်ႉ ၸႂ်ၸပ်းလွင်ႈဢၵုသူဝ်ႇႁႃႉ ၼၼ်ႉမၼ်းတေႁွတ်ႈၵႂႃႇတၢင်းတႂ်ႈ။ ၸႂ်ၸပ်းလွင်ႈၵုသူဝ်ႇႁႃႉ ၼႆႉမၼ်းတေၶိုၼ်းၵိူတ်ႇပဵၼ်ၵူၼ်း လႆႈပဵၼ်ၽီ။ ၵမ်းၼႆႉ ၸႂ်ၵုသူဝ်ႇၵေႃႈဢမ်ႇၸပ်း ၸႂ်ဢၵုသူဝ်ႇၵေႃႈဢမ်ႇၸပ်း ဢဝ်ဢယုင်ႇဢၼ်ၼိုင်ႈဢၼ်လဵဝ်ၼႆႉ ဢဝ်ၵႂႃႇဝႆႉတီႈၼိုင်ႈ။ ဢၼ်ၼႆႉပဵၼ်ႁွင်ႉဝႃႈ ၵၢမ်ႇသႂ် တႃႇတေပဵၼ်သၢင်ၼၼ်ႉ။ ၵူၺ်းၵႃႈ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ၊ မၼ်းလူႉငၢႆႈလူး ပဵၼ်သၢင်ၼႆႉ။ တႃႇတေႁဵတ်းသမထၼႆႉ မၼ်းဢမ်ႇလႆႈသေႇသေႇ။ ၵူၺ်းၵႃႈ ၵၢၼ်ႁဵတ်းဝိပသ်သၼႃႇ ႁဝ်းမႃးႁဵတ်းယူႇၽွင်းယၢမ်းလဵဝ် ၸၢင်ႈယူႇၽွင်းယၢမ်းလဵဝ်ၼႆႉ မၼ်းတတ်းၵၢမ်ႇ။ ဢၼ်ႁဝ်းၵႆႉၼႄဝႃႈ ၵၢမ်ႇ ဢူဝ်း ၵၢမ်ႇႁဝ်းဢမ်ႇလီလူး၊ ပႃႇရမီႇႁဝ်းဢမ်ႇထိုင်လူး၊ ၵၢမ်ႇႁဝ်းၼႆႉႁၢႆႉၼႃႇလူး၊ ၵၢမ်ႇပိူၼ်ႈၼႆႉလီၼႃႇ။ ႁဝ်းသမ်ႉမွင်းၵၢမ်ႇႁဝ်းတိၵ်းတိၵ်းလႄႈ မၼ်းမိူၼ်ၼင်ႇပူပ်း မိူၼ်ၼင်ႇၽူၼ်တီႈတူၵ်းမႃး မၼ်းဢမ်ႇၸႂ်ႈၼႃႇ။ ပုမ်ႇၵႃႈၵၼ်ၼႄးၵၢမ်ႇၵႂႃႇတိၵ်းတိၵ်း။ ၸၢတ်ႈၼႆႉတႄႉ ၵၢမ်ႇၵဝ်ႁၢႆႉ၊ ၸၢတ်ႈတေမႃးတႄႉ ႁႂ်ႈမၼ်းလီလိူဝ်ၼႆႉ ႁဝ်းသမ်ႉမႃးႁဵတ်းၼႃႇ။ လွင်ႈတၢင်းလီၼၼ်ႉ ႁဝ်းသမ်ႉပႂ်ႉမွင်းၵၢမ်ႇ။ သတိၼႂ်းၽဝၸၢတ်ႈပၢၼ်ၼႆႉ ပေႃးပဵၼ်တၢၼ်ႇၼႆယဝ်ႉၼႆ ၸၢတ်ႈၼႃႈမႃး ၶႅၼ်းတေႁၢႆႉလိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈ။ ၸင်ႇဝႃႈ ယႃႇပေၵႂႃႇၼႄးၵၢမ်ႇ တေလႆႈမီးဝီႇရိယ တၢင်းၶတ်းၸႂ်ၸွမ်း။ ၵၢၼ်ၼႄးၵၢမ်ႇ ဢၼ်ၼိုင်ႈဢၼ်လဵဝ်ဢမ်ႇလႆႈ။ ဝီႇရိယၵေႃႈ တေလႆႈၶတ်းၸႂ်ၸွမ်း၊ ပိင်ႇၺႃႇၵေႃႈ တေလႆႈမီးၸွမ်း။ ၵုမ်ႇၵၼ်ၼႄးၵၢမ်ႇၵေႃႈ သမ်ႉၶတ်းၸႂ်။ ၵဝ်ၽၢၼ်ၵေႃႈ သမ်ႉၼႆၼွၼ်းၼႆလႄႈ ဢမ်ႇႁဵတ်းၵၢၼ်သင်ၵေႃႈ ၽၢၼ်ယူႇတိၵ်းတိၵ်းၵူၺ်း။ မီးငိုၼ်းမီးၶမ်းယူႇၵေႃႈ ပၢႆးႁူႉပၢႆးမေႃဢမ်ႇမီးၵေႃႈ သမ်ႉ မၼ်းၵေႃႈမေႃၸႂ်ႉသဵင်ႈၼင်ႇၵဝ်ႇ။ ပေႃးႁဝ်းဢမ်ႇမီးပၢႆးႁူႉ ႁဝ်းတေလႆႈႁဵတ်းၸိူဝ်ႉၸၢႆႇၸိူင်ႉႁိုဝ်။ ၵုမ်ႇၵႃႈၵိၼ် ၵိၼ်ယူႇတိၵ်းတိၵ်း ၵိၼ်ၵိၼ်ၸၢႆႇၸၢႆႇ ပေႃးဢမ်ႇႁႃၵေႃႈသဵင်ႈ ဢၼ်ဝႃႈၼၼ်ႉၼႃႇ။ မၢင်ၵေႃႉ ႁဵတ်းႁဵတ်းႁႃႁႃ သမ်ႉၸၢႆႇသမ်ႉသႃးၼင်ႇၵဝ်ႇဝႃႈ။ မၼ်းထိုင်ပေႃးသုမ်းမီးၼင်ႇၵဝ်ႇၼေႃႈ။ ၵမ်ႈၼမ်တႄႉ မၼ်းၵိၼ်ၵိၼ် ၸၢႆႇၸၢႆႇ ႁူမ်ႇမႃးႁၢင်ႈႁႅင်ႈၼၼ်ႉၼႃႇ၊ ပေႃးဢမ်ႇသႂ်ႇထႅင်ႈၵေႃႈယွမ်းၼၼ်ႉၼႃႇ။ မၼ်းၵုမ်ႇၵႃႈၸႂ်ႉၸႂ်ႉၸၢႆႇၸၢႆႇ မၼ်းသမ်ႉႁႃၵေႃႈ မၼ်းၵေႃႈၽၢၼ်ၵူၺ်း။ မၼ်းတေၵႂႃႇလိူဝ်ဢႃႈ၊ မီးပဵၼ်လွႆပဵၼ်လူၵ်ႈၵေႃႈ ႁၢႆမူတ်းၵူၺ်းၼင်ႇၵဝ်ႇ။ ပေႃးဢမ်ႇမီးပိၺ်ႇၺႃႇ ပေႃးဢမ်ႇမီးလွင်ႈတၢင်းႁဵတ်းတၢင်းႁႃမၼ်း ၵုမ်ႇၵႃႈဢဝ်ဢွၵ်ႇတိၵ်းတိၵ်း ဢဝ်ၶဝ်ႈၵေႃႈယွမ်းၼင်ႇၵဝ်ႇ။ ၼႆႉဢႃႈ ၸွင်ႇဝႃႈ ပေႃးဢမ်ႇမီးၵေႃႈ လူဝ်ႇႁႃၼၼ်ႉၼႃႇ။ ႁဵတ်းၵေႃႉမဵဝ်းႁိုဝ်ၵေႃႈ ပဵၼ်မဵဝ်းၼၼ်ႉၼၼ်ႉၼႃႇ။ ႁဵတ်းၵေႃႉၵူၼ်းမီးသိၼ်ၵေႃႈ မီးသိၼ်ဢႃႈ။ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်မဵဝ်းၼၼ်ႉၼႃႇ။ ႁဵတ်းၵေႃႉမေႃပႃၵေႃႈ ပဵၼ်မေႃပႃ၊ ႁဵတ်းၵေႃႉပူႇမူးသိူဝ်းၵေႃႈ ပဵၼ်ပူႇမူးသိူဝ်း၊ ႁဵတ်းၵေႃႉၵူၼ်းမၢၵ်ႈမီးၵေႃႈ ႁဝ်းၵေႃႈတေမၢၵ်ႈမီးမိူၼ်ၶဝ်ဢႃႈ။ ပိူၼ်ႈႁဵတ်းသိုဝ်ႈလၢႆးမၢၵ်ႈမီးၼႆႉ ပိူၼ်ႈႁႃပႃၼႆႉ ပိူၼ်ႈႁႃသိုဝ်ႈ၊ ပိူၼ်ႈႁႃၵႂၢင်ႁႃၽႃးၼႆႉ ပိူၼ်ႈႁႃသိုဝ်ႈ။ ပေႃးႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ႁဝ်းတေပဵၼ်မဵဝ်းၼၼ်ႉ။ ယူႇၸွမ်းမႂ်ႇ 3 ဝၼ်း 5 ဝၼ်းၵေႃႈႁူႉဢႃႈ ၶဝ်ႁဵတ်းၶၢၼ်မဵဝ်းႁိုဝ်ၵေႃႈ။ ႁဵတ်းၵေႃႉဢၼတ်ႉတၵေႃႈ မၼ်းတေပဵၼ်ဢၼတ်ႉတၼၼ်ႉၼႃႇ။ ပေႃးႁဵတ်းၵေႃႉဢတ်ႉတၵေႃႈ မၼ်းတေပဵၼ်ဢတ်ႉတ။ ႁဝ်းပဵၼ်ဢၼတ်ႉတၼိုင်ႈၵေႃႉ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်းဢတ်ႉတႁႃႈၵေႃႉ ႁဝ်းၵေႃႈပဵၼ်ၶဝ်ၵႂႃႇ။ ႁဝ်းပဵၼ်ၵူၼ်းလီၼိုင်ႈၵေႃႉ ပေႃးႁဝ်းၵႂႃႇႁဵတ်းၵေႃႉၵူၼ်းႁၢႆႉႁႃႈၵေႃႉ ႁဝ်းၵေႃႈပဵၼ်ၵူၼ်းႁၢႆႉပႅတ်ႈဢႃႈ။ ႁဝ်းသမ်ႉပဵၼ်ၵူၼ်းႁၢႆႉ ၵူၼ်းမိူၵ်ႈၼိုင်ႈၵေႃႉ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်းဢၼ်လီသီႇၵေႃႉႁႃႈၵေႃႉ ႁဝ်းၵေႃႈပဵၼ်ၶဝ်ၵႂႃႇ။ ၸင်ႇဝႃႈႁဝ်းမီးတၢင်းလိူၵ်ႈဢႃႈ။ ႁဝ်းယႃႇပေၵုမ်ႇၵၼ်ၼႄးၵၢမ်ႇ။ ဢၼ်လႂ်ႁဝ်းႁဵတ်းလႆႈပဵၼ်လႆႈ ႁဝ်းလူဝ်ႇႁဵတ်း။ ၵၢၼ်တၢင်းလီၼႆႉ ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း။ ၵၢၼ်တၢင်းလီၼႆႉ ယႃႇပေၵူဝ်၊ ၵၢၼ်တၢင်းလီၼႆႉ ယႃႇပေၵၢၼ်ႉ၊ ၵၢၼ်တၢင်းလီၼႆႉ ယႃႇပေၶၢၼ်ႉ၊ ၵၢၼ်တၢင်းလီၼႆႉ ယႃႇပေလိုမ်း၊ ၵၢၼ်တၢင်းလီၼႆႉ ယႃႇပေဢၢႆ။ ပေႃးၵၢၼ်တၢင်းဢၼ်ဢမ်ႇလီၼၼ်ႉ လူဝ်ႇၵူဝ် လူဝ်ႇၵၢၼ်ႉ လူဝ်ႇၶၢၼ်ႉ လူဝ်ႇမေႃလိုမ်းမေႃဢၢႆ။ ၸိူဝ်းတီႈမၼ်းပဵၼ်ၵၢၼ်လီၼႃႇ ႁဝ်းလူဝ်ႇမေႃၵူဝ် ႁဝ်းလူဝ်ႇမေႃၵၢၼ်ႉ ႁဝ်းလူဝ်ႇမေႃၶၢၼ်ႉၼႃႇ။ ၶၢၼ်ႉၵႂႃႇၶၢၼ်ႉမႃးၵေႃႈ မၼ်းဢမ်ႇႁဵတ်းပႅတ်ႈယဝ်ႉၼႃႇ လွင်ႈတၢင်းဢမ်ႇလီၼၼ်ႉ။ ႁဝ်းလူဝ်ႇမေႃလိုမ်းဢႃႈ၊ ႁဝ်းယႃႇပေၵႆႉတွင်းဢႃႈ လွင်ႈတၢင်းဢမ်ႇလီၼၼ်ႉ။ ပေႃးႁဝ်းလိုမ်းပႅတ်ႈယဝ်ႉၵေႃႈ မၼ်းဢမ်ႇႁဵတ်းယဝ်ႉၼႃႇ။ ႁဝ်းလူဝ်ႇမေႃဢၢႆဢႃႈ ပေႃးမၼ်းပဵၼ်လွင်ႈတၢင်းမိူၵ်ႈဢမ်ႇလီၼၼ်ႉ။ ပေႃးႁဵတ်းၸိူင်ႉၼႆၵေႃႈ ႁဝ်းၸင်ႇတေပူၼ်ႉမၼ်းလႆႈ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇ ၼႂ်းၵၢင်ၵႄႈတၼ်ႇႁႃႇလႄႈ ဝေႇတၼႃႇ ႁဝ်းလူဝ်ႇတတ်းဢၼ်ၼႆႉပႅတ်ႈ။ တႃႇတေတတ်းပႅတ်ႈၼႆၼၼ်ႉၼႆၵေႃႈ ႁဝ်းလူဝ်ႇသိုပ်ႇၶၢဝ်းတၢင်းၵႂႃႇတိၵ်းတိၵ်းၵူၺ်း။ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ ၶႂ်ႈမႄးမႃးၸိူဝ်းၵေႃႈယဝ်ႉ ၼႂ်းဝေႇတၼႃႇသၢမ်ပိူင် တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉၼႆႉ ႁဝ်းတေလႆႈဢဝ်တုၵ်ႉၶဝေႇတၼႃႇ ၽဝ်တိၵ်းတိၵ်းၵူၺ်း။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ၵိလေႇသႃႇႁဝ်းၼႆႉ မၼ်းမိူၼ်ၼၼ်ၼႃႇ၊ ပေႃးဢမ်ႇဢဝ်ၾႆးသူၼ်း ဢမ်ႇဢဝ်လူမ်းပဝ်ႇ မၼ်းငၢႆႈငၢႆႈ။ မၼ်းတေလႆႈလၢင်ႉတႄႉလၢင်ႉၼႃႈ ၽဝ်တႄႉၽဝ်ၼႃႈ ပိုင်ႈဢိင်လိူဝ်သေထၢတ်ႈလူမ်း ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ၊ ပိုင်ႈဢိင်ထၢတ်ႈၾႆး မႆႈၵတ်းဢုၼ်ႇၼၢဝ်၊ ပိုင်ႈဢိင်ထၢတ်ႈလိၼ် ၼၵ်းၶႅင်။ ပေႃးတူမ်ႈၵႂႃႇတူမ်ႈမႃးၵေႃႈ မၼ်းတေဢူၼ်ႈဢွၼ်ႇၵႂႃႇၼင်ႇၵဝ်ႇ ၼႂ်းထၢတ်ႈလိၼ်။ ၸပ်းယၢႆႈၸိုမ်းယွတ်ႇပဵၼ်လူႉ ပိုင်ႈဢိင်လိူဝ်သေထၢတ်ႈၼမ်ႉ။ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်တိၵ်းတိၵ်းဢႃႈ။ မၼ်းၶႂ်ႈမႃးလၢႆသၢမ်သႅၼ်ပိူင်ၵေႃႈ သေတီႈမၼ်းဢမ်ႇၸႂ်ႈတူဝ်ၶွင်ႁဝ်းလူး၊ မၼ်းပဵၼ်ဢၼတ်ႉတလူး။ တႃႇတေၽဝ်မၼ်းပေႉၼႆႉ ပေႃးဢမ်ႇပိုင်ႈဢိင်လိူဝ်သေထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢမ်ႇပေႉလႆႈ။ ၸႂ်ၼႆႉ မၼ်းဝူၵ်ႉဝႅၵ်ႉၼႃႇ မိူၼ်လိင်းဢႃႈ။ ၶႂ်ႈဝႅၼ်ၸိုဝ်ႈဝႅၼ် ၶႂ်ႈႁူၵ်းၸိုဝ်ႈႁူၵ်း ၶႂ်ႈႁဵတ်းၸိုဝ်ႈၵေႃႈႁဵတ်းၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ ၵူၺ်းၵႃႈ ပေႃးမၼ်းၽဝ်ၼႆႉ မိူၼ်ၼင်ႇႁဝ်းပိူင်တႅၵ်ႈမၼ်း မိူၼ်ႁဝ်းႁုင်ၶဝ်ႈ။ ပေႃးႁဝ်းတေႁုင်ၶဝ်ႈမၼ်းသုၵ်းၼႆတႄႉၵေႃႈ ႁဝ်းတေလႆႈပဝ်ႇ ႁႂ်ႈမၼ်းလႆႈလူမ်း တေႃႇထိုင်ၾႆးမၼ်းပေႃးလုၵ်ႉ။ ပေႃးၾႆးလုၵ်ႉမႃးၵေႃႈ ႁႂ်ႈမၼ်းၽူတ်ႉလီလီ။ ပေႃးမၼ်းၽူတ်ႉမႃးယဝ်ႉၼႆၵေႃႈ ပေႃးၶဝ်ႈမၼ်းတေသုၵ်းမႃး ၼမ်ႉမၼ်းတေၵွႆႈၵွႆႈႁႅင်ႈမႃး။ ၸင်ႇဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ဢမ်ႇၸႂ်ႈဝႃႈ လူမ်းႁႅင်းၾႆးလုၵ်ႉ ပေႃးႁႃမၼ်းၽူတ်ႉမႃး သမ်ႉမႃးယုၵ်ႉလူင်းၵေႃႈ မၼ်းတေဢမ်ႇသုၵ်းဢီႈပွင်ႇဢႃႈ ၶဝ်ႈၼၼ်ႉ။ မိူၼ်ၼမ်ႉၵေႃႈမိူၼ်ၵၼ်ၼႃႇ။ ပေႃးႁဝ်းတိုၵ်ႉသူၼ်းယူႇ ၾႆးတိုၵ်ႉလုၵ်ႉ တၢၼ်ႇတၢၼ်ႇမၼ်းယူႇၼႆၶႃႈ ပေႃးႁႃတေၽူတ်ႉမႃး သမ်ႉလူင်းပႅတ်ႈလႄႈ ဢဝ်ၶျႃႉပႅတ်ႈလႄႈ ဢဝ်လူင်းပႅတ်ႈလႄႈၵေႃႈ မၼ်းတေလႆႈၵႂႃႇၵိၼ်ၶဝ်ႈသုၵ်းဢိတ်းပွၵ်ႈ မၼ်းလႆႈၵိၼ်ဢိတ်းပွၵ်ႈဢေႃႈ။ မၼ်းၵေႃႈမိူၼ်ၼၼ်ၼႃႇ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ၼၼ်ႉ ပေႃးဝႃႈမၼ်းၶၢမ်ႇၸဵပ်းၶၢမ်ႇတုၵ်ႉၶလႆႈၼႆ မၼ်းယွမ်းႁပ်ႉလႆႈယဝ်ႉၼႆၸိုင် တၼ်ႇႁႃႇၼႆႉ မၼ်းၸၢင်ႈၵိူတ်ႇလႆႈ။ ၶႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ မၼ်းတေတူၵ်းပႅတ်ႈ။ ပေႃးႁဝ်းဢမ်ႇၶၢမ်ႇတုၵ်ႉၶလႆႈၼႆၼႆႉ ၵွပ်ႈပိူဝ်ႈႁဝ်းတိတ်းသုၶ ဢၼ်မူၼ်ႈဢၼ်ပျေႃႇၼႆႉ တိတ်းမႃးႁိုင်လူး။ မၢင်ပွၵ်ႈၵေႃႈ တိတ်းဢုပဵၵ်ႉၶႃႇၼႆႉၵေႃႈ ႁပ်ႉဢမ်ႇလႆႈၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈပဵၼ်ၶိူင်ႈမိုဝ်း တႃႇတေတတ်းလႆႈၼင်ႇၵဝ်ႇ။ ဢုပဵၵ်ႉၶႃႇၼၼ်ႉၵေႃႈ မၼ်းတႃႇတေပဵၼ်သၢင်ၼႆၼႃႇ။ တႃႇတေဢုပဵၵ်ႉၶႃႇၼႆႉၵေႃႈ မၼ်းယၢပ်ႇလူးၼၼ်ႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင်ၼႆႉ ပေႃးမၼ်းၶၢမ်ႇလႆႈဝေႇတၼႃႇယဝ်ႉၼႆ တၼ်ႇႁႃႇၼႆႉ ၵိူတ်ႇၶိုၼ်ႈၵမ်းလဵဝ်ဢႃႈ။ ပေႃးတၼ်ႇႁႃႇၵိူတ်ႇယဝ်ႉၵေႃႈ ဢုပႃႇတၢၼ်ႇၼႆႉ ႁဵတ်းၵၢၼ်ၵမ်းလဵဝ်ဢႃႈ။ ပေႃးဢုပႃႇတၢၼ်ႇႁဵတ်းၵၢၼ်ၵေႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ ဢွၵ်ႇမႃးၵမ်းလဵဝ်။ မၼ်းမိူၼ်ႁိုဝ်လႃႇ ပိူင်တႅၵ်ႈမၼ်း မၼ်းမိူၼ်ၼင်ႇ ၼၢင်းမၼ်ႇလိၵႃႇ ၼႃႇ ၼၢင်းမၼ်ႇလိၵႃႇ ၵေႃႉဢၼ်ပဵၼ်ၼၢင်းၸုမ်းလူင်ၶွင် ၶုၼ်ႁေႃၶမ်း ပသေႇၼတိၵုသလမင်း ၼႂ်းမိူင်းသႃႇဝတ်ႉထီႇၼၼ်ႉ။ ၵမ်းၼႆႉ ပေႃးယူႇယူႇ ဢသၢၵ်ႈမၼ်းၵေႃႈ လီၸမ်သုတ်းမႃးၵႃႈ မၼ်းလႆႈလူႇလႆႈတၢၼ်း မႃးၵူႈၸိူဝ်ႉၵူႈလွင်ႈလူး။ လူႇတၢၼ်းထိုင်ၽြႃးပဵၼ်ၸဝ်ႈ ၸဝ်ႈရႁၢၼ်းတႃႇၶဝ်။ ၽြႃးပဵၼ်ၸဝ်ႈၵေႃႈ သမ်ႉလႆႈယူႇသဝ်းတီႈမိူင်းသႃႇဝတ်ႉထီႇၼႆႉ ဢၢၼ်ႇႁူဝ် 20 ဝႃႇ 10 ဝႃႇ 20 ဝႃႇၵွၼ်ႇၼေႃႈ။ လႆႈယူႇႁိုင်လႄႈပိူၼ်ႈၼႃႇ ၼႂ်းမိူင်းသႃႇဝတ်ႉထီႇၼၼ်ႉ ၶဝ်ၵေႃႈလႆႈလူႇလႆႈတၢၼ်းတီႈၽြႃးပဵၼ်ၸဝ်ႈတႄႉ။ ၵူၺ်းၵႃႈ လႆႈလူႇလႆႈတၢၼ်းမႃးလၢႆၸိူဝ်ႉ သိၼ်ၵေႃႈဢမ်ႇယၢမ်ႈၵမ် သမႃႇထိ ဝိပသ်သၼႃႇၵေႃႈဢမ်ႇယၢမ်ႈႁဵတ်း။ ၵူၺ်းၵႃႈ ဢဝ်ႁႅင်းလွင်ႈတႃႇၼလႄႈ ပဵၼ်ႁႅင်းယႂ်ႇလႄႈ ၵေႃႈၼႆ ထိုင်မိူဝ်ႈၸမ်တေတၢႆမႃးၼႆႉ ဢမ်ႇၶုၵ်းၸႂ်လႆႈၼႃႇ။ ၵၢၼ်တၢင်းလီဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ဢမ်ႇၶုၵ်းၸႂ်လႆႈ လိုမ်းပႅတ်ႈမူတ်း။ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇ မၼ်းမႃးထိုင်တူဝ်ထိုင်ၸႂ်ႁဝ်းၼႆႉ သမ်ႉၵႂႃႇၵိုတ်းၽိတ်းဢၼ်ၼိုင်ႈၵူၺ်းၼင်ႇၵဝ်ႇ။ ၵိုတ်းၽိတ်းဝႃႈၸိူင်ႉႁိုဝ်ၼႆ ဢလူဝ်း ၵဝ်ၼႆႉ လႆႈလႅၼ်ၽူဝ်ၵဝ်ဝႆႉၼႆၼႆႉ မိူဝ်ႈႁဝ်းလူႇ ငဝ်ႈမၼ်းတႄႉၵေႃႈ ၵဝ်ၵေႃႈပဵၼ်ၵူၼ်းထမ်ႇမတႃႇၵူၺ်း။ ထိုင်တီႈၵဝ်ပေႃးလႆႈမႃးပဵၼ်ၼၢင်းၸုမ်းလူင် မၼ်းၵေႃႈႁၵ်ႉၵဝ်တႄႉ။ ၵဝ်ၵေႃႈသမ်ႉလႆႈပႅတ်ႉလႆႈလႅၼ်မၼ်းတႄႉ။ မၼ်းလႆႈၶဝ်ႈၵႂႃႇၼႂ်းႁွင်ႈၼမ်ႉ ဢၢပ်ႇၼမ်ႉၼႆလႄႈ မၼ်းၵေႃႈသမ်ႉမီးမႃဢွၼ်ႇတူဝ်ၼိုင်ႈၼႆႉ မၼ်းၵႆႉလဵၼ်ႈၸွမ်းမႃ တိုၼ်းဢၢပ်ႇၼမ်ႉၵေႃႈ တိုၼ်းဢဝ်မၼ်းဢၢပ်ႇၸွမ်းၼႆ။ ၵေႃႈၼႆ ၶုၼ်ႁေႃၶမ်းၼႆႉ မုင်ႈတူၺ်းမႃး မၼ်းမီးႁူးလႅင်းဝႆႉၵေႃႈ မၼ်းၸင်ႇတေႁွင်ႉမႃး ၼၢင်းမႃႇလိၵႃႇမႃးလႃႇ ဢလူဝ်း မႂ်းၼႆႉပဵၼ်ထိုင်ၸၼ်ႉမႁႃႇတေႇဝီႇ မႂ်းၵႂႃႇဢၢပ်ႇၼမ်ႉလဵၼ်ႈၸွမ်းမႃၼႆႉ ပေႃးပိူၼ်ႈႁူႉၼႆႉ ဢမ်ႇမီးသရေႇသမေႃး မႂ်းပေႉမိူၵ်ႈ မႂ်းပေႉလိူင်ႇၼႃႇ မႂ်းပေႉယွၵ်းၼႃႇ မႂ်းပေႉၵႅၵ်ႉၼႃႇ ဝႃႈၸိူင်ႉၼႆႁင်းမၼ်းဝႃႈ။ ၵူၺ်းၼႃႇ ၼၢင်းမႃႇလိၵႃႇၼႆႉ သမ်ႉမီးပိင်ႇၺႃႇလူး။ ၵဝ်ႁဝ်းသမ်ႉယူႇတီႈလႂ်တူၺ်းလႃႇ၊ ၵဝ်ယူႇတၢင်းၼိူဝ်တူၺ်းလူင်းမႃးတီႈႁူးငဝ်းၼႃႇ။ ႁႃႉ ပေႃးၸိူင်ႉၼၼ်ၵေႃႈ ၸဝ်ႈႁဝ်းၵေႃႈ မိူဝ်းဢၢပ်ႇတူၺ်းၼႆ ၶႃႈၼၢင်းၵေႃႈတေတူၺ်းၼႆ။ ၵေႃႈၼႆ ၽူဝ်ၵေႃႈၵႂႃႇဢၢပ်ႇတႄႉ မၼ်းၵေႃႈသမ်ႉပေႃးလႅတ်းၼၼ်ႉၼႃႇ။ ဢီႈသင်ၵေႃႈ မၼ်းသမ်ႉပဵၼ်ယၢၼ်ႇၼၢင်းမႃႇလိၵႃႇၵွႆးၵွႆးဢႃႉ။ ၵေႃႈၼႆ မၼ်းၵေႃႈသမ်ႉၶိုၼ်းတူၺ်းငဝ်းလႅင်းၼႆလူင်းမႃး မၼ်းၵေႃႈသမ်ႉ တီႈတႄႉမၼ်းမီးၼင်ႇၵဝ်ႇ မၼ်းၵေႃႈသမ်ႉတၢင်ႇတၢင်းၽိတ်း ၶုၼ်ႁေႃၶမ်း။ ၸဝ်ႈႁဝ်းၼႆႉၵေႃႈ ပေႉမိူၵ်ႈဝႃႈ မိူၵ်ႈဝႃႈ ဢၢပ်ႇၼမ်ႉၵေႃႈ ယင်းဢဝ်ပေႉၵႂႃႇလဵၼ်ႈယူႇတၢင်းၼႂ်းယူႇၼႄႇ ၼႆဝႃႈ။ မၼ်းၵေႃႈသမ်ႉပေႃးလႅတ်းၼၼ်ႉၼႃႇ။ မၼ်းလႆႈၶႃႈၸဝ်ႈ ၽူႈလႅင်းဢၼ်ၼႆႉၼႆႉ မၼ်းၸၢင်ႈႁဵတ်းႁႂ်ႈၼႃႈႁိူၼ်းႁဝ်းယုင်ႈဢေႃႈ ၼႆဝႃႈ။ ပိၵ်ႉပႅတ်ႈလႄႈ လႄႈ ၸဝ်ႈပီႈႁဝ်းၼႆႉ ၵေႃႈပိၵ်ႉပႅတ်ႈၼၼ်ႉ။ ဢၼ်ၼႆႉ မၼ်းလႆႈပႅတ်ႈဢၼ်ၼႆႉၶေႃႈၼိုင်ႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၸႂ်မၼ်းၵႂႃႇၸပ်းဢၼ်ၼႆႉလႄႈ ၸႂ်မၼ်းလီသေဢိတ်းဝႃႈ မိူဝ်ႈမၼ်းတေတၢႆၼႆႉ ၵုသူဝ်ႇတီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ၽြႃးပဵၼ်ၸဝ်ႈပေႃးယုၵ်ႉယွင်ႈဝႃႈ ၵုသူဝ်ႇတၢင်းလူႇတၢင်းတၢၼ်းၶဝ်ႁဵတ်းၼႆႉ မီးလႆႈပွၵ်ႈလဵဝ်ဝႆႉဝႃႈ ၽြႃးပဵၼ်ၸဝ်ႈၼႆႉ။ လွင်ႈတၢင်းလူႇၼႆႉ ပေႃးၶိုၵ်ႉတွၼ်းပေႃးတၼ်းဢၼ်ၼႆႉ သမ်ႉဢွၼ်ၵႂႃႇတူၵ်းၼႃးလၢႆးယူႇၼႆႉ 7 ဝၼ်းဝႃႈ။ 7 ဝၼ်းၵေႃႈ ဢမ်ႇငၢႆႈငၢႆႈၼႃႇ မိူင်းၼႃးလၢႆးၼႆႉ။ ၶဝ်ဝႃႈ 1 ဝၼ်းမိူင်းၵူၼ်းၼႆႉ ဢၢၼ်ႇႁူဝ်လၢၼ်ႉပီ မိူင်းၼႃးလၢႆးၼႃႇ။ မၼ်းတေပဵၼ်လၢႆလၢၼ်ႉပီၵေႃႈ ဢမ်ႇႁူႉဢႃႈ။ တၢင်းႁိုင်မၼ်းၼႆႉ 7 ဝၼ်းၼႆႉ မၼ်းဢမ်ႇၸႂ်ႈ 7 ဝၼ်း မိူၼ်ႁဝ်းမိူဝ်ႈလဵဝ်လူး။ ႁဝ်းၼႆႉ ဝၼ်းၼိုင်ႈၵေႃႈ ပေႃးဢမ်ႇၶႂ်ႈၶၢမ်ႇဢဝ်ၼႃႇ၊ ႁဝ်းမႃးၼင်ႈတြႃး 1 ၸူဝ်ႈမူင်း ပေႃးၶႂ်ႈလိူဝ်ၸႂ်ဢဝ်လူး၊ 1 ဝၼ်းၵေႃႈ ပေႃးၶႂ်ႈၵၢၼ်ႉဢဝ်ၼႃႇ။ မၢင်ပွၵ်ႈ မိူဝ်ႈဢၼ်ႁဝ်းဢမ်ႇပႆႇႁူႉ ႁဝ်းမႃးၶဝ်ႈမႂ်ႇမႂ်ႇတႄႉၵေႃႈ 2 ဝၼ်း 3 ဝၼ်းၼႆႉ ပေႃးၶႂ်ႈလႅၼ်ႈပွၵ်ႈၶိုၼ်းဢဝ်။ ပေႃးၸၢင်ႈၵႂႃႇၼႆႉ တၵႃႇႁဝ်းၶဝ် မၢင်ၵေႃႉ ဢၼ်မႃးၼင်ႈတြႃးမႂ်ႇၵေႃႈမီးဢႃႈၼေႃႈ၊ ယႃႇပေၵၢၼ်ႉၼႃႇ။ ယႃႇပေၵၢၼ်ႉ ႁဵတ်းၵႂႃႇတိၵ်းတိၵ်း၊ ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ ဝူၼ်ႉၸိူင်ႉၼႆ။ ဢၼ်ႁဝ်းဢမ်ႇပႆႇယၢမ်ႈမီးပွၵ်ႈၵေႃႈ မိူဝ်ႈဢၼ်ႁဝ်းဢမ်ႇယိူၼ်ႉလႆႈၵေႃႈ ႁဝ်းၵေႃႈၽိုၼ်ႉ၊ ၽိုၼ်ႉၵႂႃႇၵေႃႈၸဵပ်းဢႃႈ မၼ်းထုလၢင်ႉၼႃႇ၊ ၵမ်းမၼ်းပဵၼ်ၶႆႇႁၢင်ႉဢႃႈ။ မိူၼ်ႁဝ်းမႃးၼင်ႈတြႃး ပဵၼ်တြႃးႁၢင်ႉပႅတ်ႈ။ မိူၼ်ႁဝ်းႁုင်ၶဝ်ႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉဢႃႈ၊ ပေႃးႁႃမၼ်းတေသုၵ်း ဢၼ်ယုၵ်ႉလူင်းၼႆ ႁႃတေသုၵ်း ဢၼ်ယုၵ်ႉလူင်း မၼ်းတေလႆႈၵႂႃႇၵိၼ်ၶဝ်ႈဢီႈပွၵ်ႈဢဝ်လႃႈ၊ လႆႈဢီႈပွၵ်ႈဢဝ်။ ဢၼ်ၼႆႉၵေႃႈ ႁဝ်းယိူၼ်ႉဢဝ်။ ဢၼ်ႁဝ်းယၢမ်ႈဢမ်ႇပႆႇႁူႉၵေႃႈ မၼ်းၵေႃႈယင်းတိုၵ်ႉၶႂ်ႈၽိုၼ်ႉယူႇၼႃႇၼေႃႈ။ ၵူၺ်းၵႃႈ ၽိုၼ်ႉယူႇၵေႃႈ သမ်ႉၸဵပ်းယူႇလူး။ ၽိုၼ်ႉတူၺ်းလီလီဢႃႈ ၽိုၼ်ႉၵႂႃႇၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ ထၢင်ႇဝႃႈမၼ်းတေသႃႇၶႅၼ်းၼႃႇၶိုၼ်ႈၼႆႉ။ တႃႇႁဝ်းယိူၼ်ႉၵတ်းၵတ်းယဵၼ်ယဵၼ် ယင်းတေလီၵႂႃႇၼႃႇ။ ဢမ်ႇမႅၼ်ႈၵေႃႈ ႁဝ်းၵေႃႈဢမ်ႇသုမ်းလူး။ ယႃႇပေႁႂ်ႈမၼ်းႁၢင်ႉ မိူၼ်ၵႆႇငွမ်းၶႆႇၼၼ်ႉၼႃႇ၊ ၵမ်းငွမ်းၼႆႉ ၵမ်းလုၵ်ႉၼႆႉ ငွမ်းၼႆႉ လုၵ်ႉပဵၼ်ၶႆႇႁၢင်ႉဢႃႈ။ တြႃးၵေႃႈမိူၼ်ၼၼ်ၼင်ႇၵဝ်ႇ၊ ငွမ်းၵႂႃႇငွမ်းမႃးၼႆႉၵေႃႈ သမ်ႉတေပဵၼ်တြႃးႁၢင်ႉၼင်ႇၵဝ်ႇ၊ ႁဝ်းဢမ်ႇႁဵတ်းတႄႉလူး။ ဢၼ်ၼႆႉၵေႃႈ ႁဝ်းၵေႃႈတူၺ်းပိူၼ်ႈ ဢေႃႈ ပိူၼ်ႈၵေႃႈႁဵတ်းလႆႈလူး၊ ႁဝ်းၵေႃႈႁဵတ်းလႆႈၵႂႃႇ။ မိူဝ်ႈၵူႈပွၵ်ႈတႄႉ ပိူၼ်ႈမႃးၽိုၵ်းၵေႃႈ ပိူၼ်ႈၵေႃႈမိူၼ်ႁဝ်းၼႆႉ၊ ပိူၼ်ႈႁဵတ်းၵႂႃႇႁဵတ်းမႃးၵေႃႈ ပိူၼ်ႈၵေႃႈသမ်ႉဢမ်ႇၽိုၼ်ႉလူး၊ ၵဝ်ၵေႃႈတေဝႆႉၸႂ်လီလီလႄႈ ဢမ်ႇၽိုၼ်ႉၵႂႃႇ။ ၵဝ်ၵူဝ်ၼႃႇ တႃႇတေလႆႈၵႂႃႇၵိူတ်ႇတၢင်းၼၼ်ႉ။ ဢၼ်ၵဝ်ယၢမ်ႈမီးလုၵ်ႈမႃးၼႆႉ ဢုမ်ႈဝႆႉၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ ဢလူဝ်း ၶၢၼ်ၸႂ်လိူဝ်ၼႆႉၵွၼ်ႇ။ ဢၼ်ၵူၼ်းယူႇၼႂ်းတွင်ႉၼႆႉ သမ်ႉတေၶၢၼ်ၸႂ်ၵႃႈႁိုဝ် ဢလူဝ်း ၵဝ်ၵူဝ်ၼႃႇ တႃႇတေၵိူတ်ႇတၢင်း ဝႆႉၸႂ်ၸိူင်ႉၼႆ ႁဝ်းမၼ်ႈၼင်ႇတြႃး။ ပေႃးဢမ်ႇပဵၼ်ၼၼ်ၼႆ ႁဝ်းဢဝ်ၼၢင်းမႃႇလိၵႃႇတႅၵ်ႈၼၼ်ႉၼႃႇ။ ႁဝ်းၼႆႉ ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆႉ ႁဝ်းယင်းဢမ်ႇလႆႈလူႇၶိုၵ်ႉ တၢၼ်ႇၼၢင်းမႃႇလိၵႃႇလူး။ ၵူၺ်းၵႃႈ ၼၢင်းမႃႇလိၵႃႇၼႆႉ မၼ်းယၢမ်ႈလူႇယၢမ်ႈတၢၼ်းၵူၺ်းၼႃႇ၊ မၼ်းဢမ်ႇယၢမ်ႈႁဵတ်းတြႃးလူး။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေပိုင်ႈဢိင်လွင်ႈတႃႇၼ ဢၼ်ၼိုင်ႈဢၼ်လဵဝ်ၵေႃႈ ဢမ်ႇယဝ်ႉတိူဝ်ႉ။ ပိုင်ႈဢိင်သိၼ်သီႇလၵေႃႈ မၼ်းဢမ်ႇယဝ်ႉ၊ ပိုင်ႈဢိင်သမထၼႆႉၵေႃႈ မၼ်းဢမ်ႇယဝ်ႉ၊ မၼ်းၸၢင်ႈလူႉ။ လိူဝ်သေဝိပသ်သၼႃႇၼႆႉ မၼ်းဢမ်ႇၸၢင်ႈပိုင်ႈဢိင်ၵၼ်လႆႈ။ ဝိပသ်သၼႃႇၼႆႉ မၼ်းဝႃႈလွင်ႈတႄႉၼၼ်ႉ တီႈမၼ်းၵိူတ်ႇၶိုၼ်ႈၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်း။ တႄႇဝႃႈ မၼ်းပဵၼ်ၵၢၼ်ဝိပသ်သၼႃႇ။ ဢၼ်ၼႆႉမၼ်းလီၵူဝ်။ ပေႃးပဵၼ်ၼၼ်ၼႆ ဢၵုသူဝ်ႇၵၢမ်ႇၼႆႉ မၼ်းၵိူတ်ႇၶိုၼ်ႈမႃး မိူၼ်ၼင်ႇၼၢင်းမႃႇလိၵႃႇမိူဝ်ႈၸဝ်ႉၼၼ်ႉၼႃႇ။ တူၺ်းလူး လႆႈလူႇလႆႈတၢၼ်း ပေႃးတၢၼ်ႇၼၼ်ႉတၢၼ်ႇလိူဝ် ၸဝ်ႈရႁၢၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ် ပဵၼ်ငဝ်ႈတင်းသင်ႇၶႃႇ ၵမ်ႈၼမ်ၼႆႉ ပဵၼ်ရႁၢၼ်းတႃႇသဵင်ႈသဵင်ႈ ပဵၼ်ဢရိယႃႇသဵင်ႈသဵင်ႈ ၵေႃႈယင်းဢမ်ႇၸွႆႈသင်လႆႈတႄႉတႄႉလူး။ ၵမ်းၼႆႉ ထိုင်မၼ်းၵႂႃႇတူၵ်းၼႃႈလၢႆး 7 ဝၼ်းၼႆႉ မၼ်းၸင်ႇလႆႈၶုၵ်းၸႂ်လႆႈ ၵုသူဝ်ႇဢၼ်မၼ်းလႆႈလူႇဝႆႉဝႃႈၼၼ်ႉ မၼ်းၸင်ႇလႆႈၶိုၼ်းၵိူတ်ႇမႃး ၵႂႃႇယူႇမိူင်းၽီထိုင်မိူဝ်ႈလဵဝ်။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၵိုင်ႉၵၢင်ႉၵႂႃႇတူင်ႉသွမ်းတႄႉၼႃႇ။ ၵွပ်ႈပိူဝ်ႈပေႃးၵႂႃႇၼႆႉ ၽြႃးပဵၼ်ၸဝ်ႈဢမ်ႇၸၢင်ႈပႅတ်ႉၼႃႇ။ ၶုၼ်ႁေႃၶမ်းၼႆႉ သမ်ႉတေထၢမ်ၼႃႇ ၵမ်းၼႆႉ ဢေႃႈ ဝႆႈသႃထိုင် ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၶႃႈ။ မိူဝ်ႈလဵဝ်ၼႆႉ ၼၢင်းမႃႇလိၵႃႇ ၵႂႃႇယူႇတီႈလႂ်ၼႆ ပေႃးၽြႃးပဵၼ်ၸဝ်ႈ ၵႂႃႇတူၵ်းၼႃႈလၢႆးၼႆတႄႉၵေႃႈ မၼ်းတေပဵၼ်မိတ်ႉသႃႇတိတ်ႉထိပႅတ်ႈဝႃႈ။ မၼ်းတေဢမ်ႇယုမ်ႇဢလူဝ်း လူႇတၢၼ်း ပေႃးတၢၼ်ႇၼႆႉတၢၼ်ႇၼိူဝ် ႁဝ်းဝႃႈ ၵႂႃႇတူၵ်းၼႃႈလၢႆးဢဝ်တႄႉ မၼ်းသၢၼ်ၶတ်းၵၼ်ယဝ်ႉ။ ၽြႃးပဵၼ်ၸဝ်ႈသမ်ႉဝႃႈ လူႇတၢၼ်းၼႆႉ မၼ်းၸၢင်ႈဢွၼ်ႁဝ်းပဵၼ်ၵူၼ်းလီၽီမျၢတ်ႈဢေႃႈၼႆ။ တီႈတႄႉ လွင်ႈတၢင်းၽိုၵ်းတူဝ်ၽိုၵ်းၸႂ်ၼႆႉ မၼ်းဢမ်ႇယၢမ်ႈၽိုၵ်းလူး။ ၵူၼ်းႁဝ်း ပေႃးမၼ်းဢမ်ႇၽိုၵ်းၵေႃႈ ဢမ်ႇႁူႉဢႃႈ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းၵႆႉလူႇၵႆႉတၢၼ်း မၼ်းထၢင်ႇဝႃႈသိုဝ်ႉလႆႈဢႃႈ။ မိူင်းၽီမိူင်းသၢင် မိူင်းၼိပ်ႉပၢၼ်ႇၼႆႉ မၼ်းဢမ်ႇသိုဝ်ႉလႆႈတႄႉတႄႉ ပေႃးႁဝ်းဢမ်ႇမႃးႁဵတ်းမႃးၸၢင်ႈတိုဝ်းၵမ်တႄႉတႄႉၼႆႉ ပေႃးႁဝ်းဢမ်ႇၶၢမ်ႇလႆႈတႄႉတႄႉၼႆႉ ၸင်ႇဝႃႈ ဢၼ်မၼ်းမျၢတ်ႈလိူဝ်ပိူၼ်ႈ တင်းမူတ်းတင်းသဵင်ႈၼႃႇ ႁဝ်းမေႃယိုၼ်ႈပၼ် ဢၼ်မၼ်းမျၢတ်ႈ မေႃယိုၼ်ႈပၼ်ၼၼ်ႉၼႆႉၶႃႈ။ ႁဝ်းလူဝ်ႇမီးသိၼ် ဢၼ်မျၢတ်ႈလိူဝ်သိၼ်ၼၼ်ႉ ႁဝ်းလူဝ်ႇမီးသမထ သမႃႇထိ ၸႂ်ၼိမ် ဢၼ်မျၢတ်ႈလိူဝ်သမထ သမႃႇထိ ၸႂ်ၼိမ်ၼၼ်ႉ ပဵၼ်ဝိပသ်သၼႃႇ ႁဝ်းလူဝ်ႇမီးၺၢၼ်ႇၼၼ်ႉၼႃႇ။ ဢၼ်မျၢတ်ႈလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်သမႃႇတိတ်ႉထိ သမႃႇသင်ႇၵပ်ႉပ ပဵၼ်ၺၢၼ်ႇ။ ပေႃးႁဝ်းႁဵတ်းၸိူင်ႉၼႆၵႂႃႇ တိၵ်းတိၵ်းၵေႃႈ ၼႆၵေႃႈ မၼ်းတေတတ်းၵၢမ်ႇ။ ပေႃးႁဝ်းၶႂ်ႈတတ်းၵၢမ်ႇ ပေႃးႁဝ်းတေ ၵၢမ်ႇပေႉႁၢႆႉၵေႃႈ ဢမ်ႇၶႂ်ႈႁၢႆႉဢဝ် ၵၢမ်ႇဢမ်ႇၶႂ်ႈထူပ်းၺႃးထႅင်ႈဢဝ် ၵၢမ်ႇဢမ်ႇလီၼႆႉ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶတ်းၸႂ်တတ်းၵၢမ်ႇပႅတ်ႈ။ တႃႇတေတတ်းၵၢမ်ႇပႅတ်ႈၼၼ်ႉၼႆၵေႃႈ ႁဝ်းယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ ဢူမ်ၸူမ်းတႃႇတေႁပ်ႉမၼ်းဝႆႉသေႇသေႇ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ဝၢင်းတီႈၸႂ်ၼႃႇ။ ဢမ်ႇၸႂ်ႈဝႃႈမၼ်းၸဵပ်းလႄႈ ႁဝ်းသမ်ႉမႃး ၸဝ်ႈသြႃႇ ဝၢင်းလူးၼႆ ဢဝ်ၶႃဝၢင်း ဢမ်ႇၸႂ်ႈၼႃႇ။ ဝၢင်းတီႈၸႂ်ႁဝ်း ယႃႇပေၵႂႃႇဝၢင်းတီႈၶႃ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈၸဵပ်းၼၼ်ႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၵဵင်ႇၵဵင်ႇၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။